ၽြႃးပဵၼ်ၸဝ်ႈ ဢီးၸွမ်းၼႆၵေႃႈ ပေႃးၵႂႃႇၼေႃႈ။ ယွင်ႈသုင်တေႃႇမျၢတ်ႈ ၽြႃးပဵၼ်ၸဝ်ႈ ဢီးၸွမ်းၼႆၵေႃႈ ပေႃးၵႂႃႇ။ မီးႁေႃးၵႂႃႇ ၽၢႆႇပရမတ်ႉထတြႃးဝႃႈ ဝႃႈၼႆသမ်ႉ ႁူႉႁူႉတိုၵ်ႉၸႅတ်ႈၼႃႇ သမ်ႉဝႃႈ ပီႈႁူႉလူင်းယဵတ်ႈ ၽႂ်ၵေႃႈသမ်ႉဢမ်ႇၶဝ်ႈ ၼႆၼႃႇ ၸဵၼ်ႇၸႃႇယၢပ်ႇဝႆႉ ၸဵၼ်ႇၸႃႇယၢပ်ႇဝႆႉ ဝႃႈၸဵဝ်းၸိမ်ႁူၽႂ်မၼ်းလႃႈ ပေႃးၶႂ်ႈႁူႉတြႃး ၼင်ႇႁူႉဝႃႈ ထၢၼ်ႇထိုင်ၼၼ်ႉတႄႉ တြႃးဢၼ် ၸူင်ပိုၼ်ႉမၼ်း ထိုင်လိုၼ်းလွၼ်ႉ ထိုင်မွၼ်းမၼ်းၼၼ်ႉ မၼ်းၸဝ်ႈသင်ႇဝႆႉၵႂၢမ်းၶွင်ႇ ထဝ်ႈၵႂႃႇႁဝ်းထဝ်ႈၽႂ်မၼ်းၼႆႉ ဢွၼ်ၵျၢင်ႉဝိပသ်သၼႃႇလႃႈ။ ယႃႇပေပေႃးယူႇပိူင်တၢင်ႇၸိူဝ်ႉတၢင်ႇပိူင်ၼၼ်ႉ ဢွၼ်ၵျၢင်ႉၵမ်ၼႆႉၵမ်းလႃႈ။ ၼၼ်ႉဝႆႉဢႃႈ။ ႁေႃးဢမ်ႇႁေႃးၵေႃႈ မၼ်းပွင်ႇၼၼ်ႉသေ ၼိုင်ႈႁေႃးၵေႃႈ သမ်ႉၼိုင်ႈၶႅၼ်းပွင်ႇၵဝ်ႇ ပေႃးထွင်ႇ ပေႃးဢမ်ႇပွင်ႇဝႃႈၼႆၵေႃႈ မၼ်းၸင်ႇပီႈႁူႉလူင်း ယဵတ်ႈသႂ်ႇႁူးႁူၼ်မၼ်း ၶဝ်ႈၼွၼ်းၼၼ်ႉၼႃႇ။ ၼႆလႄႈ ၵေႃႈယႃႇတႃႇၶမ်ႈၼႆႉတႄႉ ၵုင်ႇၼေႃႇမျၢတ်ႈၽြႃးပဵၼ်ၸဝ်ႈဝႃႈ ၸဝ်ႈဢုသၼ်ႇတႃႇ တွင်းပၢၼ်ႇဝႆႉ ႁဝ်းၵေႃႈယွင်ႈပၼ်ၵုင်ႇတေႃႇၽြႃးပဵၼ်ၸဝ်ႈဢိတ်းၼိုင်ႈၼႆလႄႈ ႁဝ်းၵေႃႈဢိတ်းဢွၼ်ႇၵွၼ်ႇၵဝ်ႇ မၼ်းႁေႃးၼမ် ၵိုင်ႇၵၼ်တင်းပရိသၢတ်ႈႁဝ်းသေ တၵႃႇတၵႃႇမႃႉၶဝ် တင်းမူတ်းတင်းသဵင်ႈၼႆၵေႃႈ ႁဝ်းၼပ်ႉယမ်ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈၼႆ ၵမ်းၼႆႉၼေႃႈ ဢွၼ်ယုၵ်ႉမိုဝ်းဝႆႈ ဝႆႈၽြႃးပဵၼ်ၸဝ်ႈၼႃႇ။ ဢွၼ်ဝႆႈၽြႃးပဵၼ်ၸဝ်ႈ ဢွၼ်ယုၵ်ႉမိုဝ်းဝႆႈ ဝႆႈၽြႃးပဵၼ်ၸဝ်ႈ။ ၸေႃး ၽၵဝႃႇ ဢိတိပိ ဢရႁင်ႇ ၸေႃး ၽၵဝႃႇ ဢိတိပိ သမ်ႇမႃႇသမ်ႇပုတ်ႉထေႃး ၸေႃး ၽၵဝႃႇ ဢိတိပိ ဝိၸ်ႉၸႃႇၸရၼ သမ်ႇပၼ်ႇၼေႃး ၸေႃး ၽၵဝႃႇ ဢိတိပိ သုၵတေႃး ၸေႃး ၽၵဝႃႇ ဢိတိပိ လေႃးၵဝိတု ၸေႃး ၽၵဝႃႇ ဢိတိပိ ဢၼုတ်ႉတရေႃး ပုရိသ ထမ်ႇမသႃႇရထိ ၸေႃး ၽၵဝႃႇ ဢိတိပိ သတ်ႉထႃႇ တေႇဝ မၼုသ်ႉသႃႇၼင်ႇ ၸေႃး ၽၵဝႃႇ ဢိတိပိ ပုတ်ႉထေႃး ၸေႃး ၽၵဝႃႇ ဢိတိပိ ၽၵဝႃႇ ဢိမင်ႇ ၼဝၵုၼင်ႇ ႁင်ႇ ဝၼ်ႇတႃႇမိ သပ်ႉပတႃႇ။ ၼႆႉ ဝႆႈသႃၽြႃးပဵၼ်ၸဝ်ႈ ၵုင်ႇတေႃႇၽြႃးပဵၼ်ၸဝ်ႈၵဝ်ႈပိူင်ယဝ်ႉ ၼႆႉ ဝႆႈသႃၵုင်ႇတေႃႇၽြႃးပဵၼ်ၸဝ်ႈၵဝ်ႈပိူင် ၼႆႉ လီလႆႈယင်းၽႂ်မၼ်းသေလႄႈ လွတ်ႈဢၢၼ်ႇ ဝႆႈသႃၵုင်ႇတေႃႇၽြႃးပဵၼ်ၸဝ်ႈ။ ၵူၼ်းဢၼ်လွတ်ႈဢၢၼ်ႇသေလႄႈ ဝႆႈသႃၵုင်ႇတေႃႇၽြႃးပဵၼ်ၸဝ်ႈၼႆႉ သင်ၸိူဝ်ႉႁူႉတၢင်းဢၼၵ်ႉဢထိပ်ႉပႄႇ သၽေႃးသၽႃႇဝမၼ်းသေ ၼိုင်ႈၶႅၼ်းၼမ်ႉမၼ်းၼၵ်းလီၼႃႇ ၼိုင်ႈၶႅၼ်းဢၵျူဝ်းထူးတြႃးမၼ်းၼမ်လီၼႃႇ။ မိူၼ်ၼင်ႇတၵႃႇတၵႃႇမႃႉၶဝ် ၽွမ်ႉမိူၼ်ၵၼ် တေႃႇမိူဝ်ႈၵႆႈဝႃႈ ၵႂၢမ်းတႆး ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူၺ်း သူပ်းဝႃႈၸႂ်ၵျၢမ်ႇပဵၼ်ၵၢမ်ႇ တူႉသတိဝႃႈၼႆၶွင် သမ်ႉပေႃးပဵၼ်ၵႂၢမ်းတႆးႁဝ်း လူင်းၵႂႃႇၵမ်းလဵဝ်ယဝ်ႉဢႃႈ။ ယုၵ်ႉတြႃးဢၼ်သဵင်တတ်ႉတယုၵ်ႉ ပေႃႇပွၵ်ႈပဵၼ်မႃးၼၼ်ႉၵေႃႈ ပဵၼ်သဵင်တႆးႁဝ်းလူင်းမႃးၵမ်းလဵဝ်ယဝ်ႉ။ ၼၢမ်ႇဢွၼ်ႇဢၼ်ႁူႉၸွမ်းၼႆႉ ယုၵ်ႉတြႃး ဢေႃးၵႃႇသ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ဢၼ်ဝႃႈၼၼ်ႉၵေႃႈ မၼ်းပဵၼ်တင်းၵႂၢမ်းပႃႇလိ လႄႈတင်းၵႂၢမ်းတႆး ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူၺ်း ႁဵတ်းသူပ်းဝႃႈၸႂ်ၵျၢမ်ႇဝႃႈၼႆ သမ်ႉပေႃးၶိုၼ်းပိၼ်ႇပဵၼ်မႃးၵၼ်ၼၼ်ႉ ၼင်ႇယုၵ်ႉတြႃးပဵၼ်ၼႆ ၼၢမ်ႇတြႃးပဵၼ်ၸွမ်းၵၼ် ပေႃးႁဝ်းဢဝ်သတိတြႃးႁဝ်းတွင်းသႂ်ႇၵၼ်ၼၼ်ႉ ပေႃးၼႆ ၼိုင်ႈၶႅၼ်းဢၵျူဝ်းထူးတြႃးမၼ်းမီးၼမ်ၼႃႇယဝ်ႉ။ မၼ်းမိူၼ်ၵၼ်ၸိူင်ႉၼင်ႇၼၼ်ၼင်ႇၵဝ်ႇ ဢၼ်ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ ဢၼ်ဝႃႈမႃးယဝ်ႉ။ ဢိတိပိ သေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတု ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်ႉသႃႇၼင်ႇ ပုတ်ႉထေႃး ၽၵဝႃႇတိ ၼၼ်ႉ ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈၵဝ်ႈပိူင်ၼႆႉ ဢွၼ်ၵၼ်ဝႃႈတူႇၵႃႈတီႈသူပ်းၵႃႈပၢၵ်ႇသေ တေႃႇၵႃႈဢမ်ႇႁူႉဢၼၵ်ႉဢထိပ်ႉပႄႇသၽေႃးမၼ်း ပေႃးဢၼႃႇထၵူႈပွႆႇၵိူဝ်းလီ ၼပ်ႉယမ်ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ ဢုတိသၸေႇတီႇ ၽြႃးပဵၼ်ၸဝ်ႈၼၼ်ႉသေ ပေႃးၼႆ တေႃႈယင်းဢၵျူဝ်းဢၼိသင်ႇၵုင်ႇ ႁႃတီႈဝႃႈပေႃးဢမ်ႇမီး ႁႃတီႈဝႃႈပေႃးဢမ်ႇမီးယဝ်ႉ။ ယၢၼ်ႇသူႇၽေးတၢၼ်ႇယၢၼ်ႇၸိူဝ်းၼၼ်ႉ တင်းပႃႉပျွၵ်ႈၵၢင်သၢင်ႇ ႁၢႆႁၢင်ႇၵႂႃႇမူတ်းမူတ်း။ သင်ၸိူဝ်ႉႁူႉတင်းဢၼၵ်ႉဢထိပ်ႉပႄႇ ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ လီလီငၢမ်းငၢမ်း ပေႃးၼႆၸိုင် ၼိုင်ႈၶႅၼ်းႁႃတီႈဝႃႈပေႃးဢမ်ႇမီးၼၼ်ႉယဝ်ႉ။ မၼ်းဝႃႈၸိူင်ႉႁိုဝ်တေႃႇ ၽၵဝႃႇ ထု မျၢတ်ႈသွႃႇၽယႃး တၶိၼ်ႇ ၵူဝ်ႇတေႃႇမျႃႇၸီႇတိ ဢိတိပိ ဢိမိၼႃႇ သၵ်ႉၵရၼေႇၼ ဢိတေႃး ၶတိၼေႃး ၵိလေႇသႃႇ တုမႃႇ ဝူၺ်ႇတေႃႇမူတေႃႇ ၸွင်ႇၸွင်ႇလီ ဢရႁမ်ႇ ဢရႁမ်ႇ မီးတေႃႇမူဢီႈ။ ဢရႁမ်ႇၶေႃႈၼၼ်ႉ ၵႂႃႇတီႈ တီႈၵႅပ်ႈသုတ်းသုတ်းမၼ်း ၽြႃးပဵၼ်ၸဝ်ႈ ဢၼ်ၸိုဝ်ႈၽွႆႉတၼ်းသိၵ်ႈတေႃႇဝႃႈ ဢရႁမ်ႇ ဢရႁမ်ႇ ၸိုဝ်ႈၽြႃးပဵၼ်ၸဝ်ႈဝႃႈ ဢရႁမ်ႇၼၼ်ႉ ႁဵတ်းသင်လႄႈ ႁွင်ႉဝႃႈ ဢရႁမ်ႇၼႆၼႆႉ ၵိလေႇသႃႇမူႇလ လေႃးၽ တေႃးသ မေႃးႁ ၶဝ်သၢမ်ဢၼ်ပဵၼ်ငဝ်ႈႁၢၵ်ႈ မႃးထႅင်ႈ မႃႇၼ တိတ်ႉထိ ဝိၸိၵိတ်ႉသႃႇ ဢုတ်ႉထိတ်ႉၸ ထိၼ ႁိရိၵ ဢၼေႃးတပ ၵိလေႇသႃႇ 10 ပႃး မၼ်းၶိုၼ်ႈမႃးထႅင်ႈ။ ပေႃးမျွၵ်ႈၶိုၼ်ႈၼႃႇ ၵိလေႇသႃႇ မျွၵ်ႈၶိုၼ်ႈၼႃႇ ထႅင်ႈပဵၼ်ဝႃႈ 108၊ ပေႃးမျွၵ်ႈၶိုၼ်ႈၼႃႇ ထႅင်ႈပဵၼ်ဝႃႈ 1500။ လေႃးၽ ဢၵုသူဝ်ႇ ဢၼ်ၸွမ်းလေႃး ဢၼ် ဢၵုသူဝ်ႇတြႃး ဢၼ်ၸွမ်းလေႃးၽၼၼ်ႉ 500၊ ဢၼ်ၸွမ်းတေႃးသ သမ်ႉ 500၊ ဢၼ်ၸွမ်းမေႃးႁ သမ်ႉ 500၊ ပွင်းဢၼ်ပဵၼ် 1500 လႄႈ ၵိလေႇသႃႇၸိူဝ်းၼၼ်ႉ ၽြႃးပဵၼ်ၸဝ်ႈႁဝ်းသမ်ႉ ၽြႃးပဵၼ်ၸဝ်ႈႁဝ်းသမ်ႉ ၽြႃးဝႃႈၸိူင်ႉ မၼ်းၸႂ်ႈၵႂၢမ်းၽႂ် မၼ်းပဵၼ်ၵႂၢမ်းတႆးႁဝ်းၵမ်းလဵဝ်ယဝ်ႉ။ ပေႃးၶႂ်ႈႁူႉလီလီ မၼ်းၸႂ်ႈၵႂၢမ်းတႆးႁဝ်း ဢမ်ႇၸႂ်ႈၵႂၢမ်းတႆးႁဝ်း ဢၼ်ဝၢင်းထွမ်ႇတူၺ်းၵႂၢမ်းတႆးႁဝ်း မိူင်းဝူၺ်ႇသႃႇလိၼ် မိူင်းဢသၢၼ်ႇၶဝ်ၼႃႇ။ ၽူႈလႄႇၸဝ်ႈ ၽူႈလႄႇၸဝ်ႈ ၽူႈလႄႇလူင်ပဵၼ်ၸဝ်ႈ ၽူႈလႄႇလူင်ပဵၼ်ၸဝ်ႈ ၽူႈလီလူင်ဝႃႈ ၽြႃးၸဝ်ႈၼႆႉ ပေႃးထၢမ်မႃးၼႆႉၵေႃႈ ၼႆဝႃႈႁိုဝ် ၽြႃး ၶဝ်လႆႈဝႃႈႁိုဝ်ၼႆ ၵမ်ႈၽွင်ႈထၢင်ႇဝႃႈ ၵေႃႈယိူင်ႈမၢၼ်ႈ မၼ်းပဵၼ်ၵႂၢမ်းတႆးႁဝ်းၵမ်းလဵဝ် ၽူႈလီလူင်ပဵၼ်ၸဝ်ႈ မၼ်းဝႃႈၼႆ ၽြႃးၸဝ်ႈၼႆႉ ၽူႈလႄႇၸဝ်ႈ ၽူႈလႄႇၸဝ်ႈ ထွမ်ႇၼႂ်းၵႂၢမ်းတႆး မိူင်းဢသၢၼ်ႇ တူဝ်မိူင်း ဢီႈသင်ၶဝ်ၼႆႉၵွႆး ပူႇတႃႇဢူဝ်ႇၶဝ်ၵေႃႈ ၽူႈလႄႇၸဝ်ႈဢႃႈ ၽူႈလီၸဝ်ႈဢႃႈ တႃႇလႄႇၸဝ်ႈဢႃႈ တြႃးၼႆႉပဵၼ်တႃႇလီၸဝ်ႈ တႃႇလႄႇၸဝ်ႈ ၼေႃႈ။ ၽြႃးပဵၼ်ၸဝ်ႈၼႆႉ ၽူႈလီလူင်ပဵၼ်ၸဝ်ႈဢႃႈ ၽူႈလီၸိူင်ႉႁိုဝ် လီသေၼိူဝ်ၽီ လီသေၼိူဝ်သၢင် လီသေၼိူဝ်ၵူၼ်း လီသေၼိူဝ်သတ်ႉတဝႃႇ တိရိတ်ႉသၢၼ်ႇ လီလိူဝ် 31 ၵုင်ႇ တင်းမူတ်းတင်းသဵင်ႈဝႃႈ ၽူႈလႄႇလူင်ပဵၼ်ၸဝ်ႈ ၽူႈလီၸဝ်ႈ ၽူႈလီၸဝ်ႈၸိူင်ႉႁိုဝ်ၼႆ ဢွင်ႇပႄႉပႅတ်ႈ ၵိလေႇသႃႇမၢၼ်ႇ ၶၼ်ႇထႃႇမၢၼ်ႇ မိတ်ႉၸုမၢၼ်ႇ ဢၽိသင်ႇၶႃႇရမၢၼ်ႇ မၢၼ်ႇႁႃႈပႃး ၽြႃးပဵၼ်ၸဝ်ႈ ဢွင်ႇပႄႉလီလီငၢမ်းငၢမ်းသေ ဢမ်ႇၵႃး ဢၼ်ပဵၼ်မႃး ၵိလေႇသႃႇ 1500 ဢၼ်ဝႃႈမႃးမိူဝ်ႈၵႆႈၼၼ်ႉၵေႃႈ ၽြႃးပဵၼ်ၸဝ်ႈ ဢဝ်တြႃးတေႃႇမၼ်းၸဝ်ႈ ၶူႈပႅတ်ႈမူတ်းမူတ်းယဝ်ႉ ၶူႈပႅတ်ႈမူတ်းမူတ်းသေ တၢႆၽွင်ပႅတ်ႈမူတ်းမူတ်း ဢဝ်ၵိလေႇသႃႇ 1500 ၼၼ်ႉ တၢႆၽွင်ပႅတ်ႈမူတ်းမူတ်း ဢမ်ႇႁုၼ်ႈၶိုၼ်းပေႃႇထႅင်ႈႁေပွၵ်ႈ။ ၼၼ်ႉလႄႈ ၸင်ႇဝႃႈ ၵိလေႇသႃႇ 1500 ၵႅၼ်ႇၸဝ်ႈ ဢွင်ႇပႄႉလီလီငၢမ်းငၢမ်းယဝ်ႉ။ ၸိုဝ်ႈၽွႆႉတေႃႇတၼ်းသိၵ်ႈၸဝ်ႈ ၸင်ႇႁွင်ႉဝႃႈ ဢရႁမ်ႇ ဢရႁမ်ႇ ဝႃႈ။ ဢၼ်ၼႆႉၵေႃႈ ၵုင်ႇတေႃႇမျၢတ်ႈ ၽြႃးပဵၼ်ၸဝ်ႈဢေႃႈ။ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ သတ်ႉတဝႃႇၶဝ် ဢၼ်ၽြႃးပဵၼ်ၸဝ်ႈ ပွင်ႇပေႃႇတေႃႇမူႇမႃး 512028 သူႇ ပူၼ်ႉၵႂႃႇ ၶဝ်ႈသူၼ်မၢၵ်ႇႁၵ်းၶမ်းၵႂႃႇ ႁဵတ်းတင်းမူတ်းတင်းသဵင်ႈ ၼိုင်ႈသူႇ ၼိုင်ႈသူႇၼၼ်ႉ ပေႃးဢဝ်ထႃႈ ပေႃးဢဝ် ဢၼႃႇၵတ်ႉတဝုၼ်ႇၶဝ် ၵျၢမ်းၵၢၼ်ၸိူဝ်းၼၼ်ႉဝႃႈ ပေႃးၼႆ ၼိုင်ႈသူႇ ၼိုင်ႈသူႇ ၶႂ်ႈလႆႈဝူၼ်ႉၼႆႉ သတ်ႉတဝႃႇၵႂႃႇ 24 သင်ႇၶေႇ 60 ၵုတေႇ ပူႇၶီႇပၢႆသႅၼ် ၶႂ်ႈၶဝ်ႈမိူင်းၶမႃႇၼိပ်ႉပၢၼ်ႇၵႂႃႇ ဝႃႈၼႆ။ ပေႃးဢဝ်ထႃႈၵႃႇထႃႇ ဝႃႈလႄႈသင် မႁႃႇတီႇၵႃႇၶဝ်ဝႃႈ ၸိူင်ႉၼႆလႄႈသင် ပေႃးၼႆၸိုင် ဢမၢၼ်ႇ ဢၼႃႇၵတ်ႉတဝုၼ်ႇၼၼ်ႉ ၽိတ်းၵႂႃႇယဝ်ႉ။ ႁေႃးဝႆႉၸိူင်ႉၼၼ် ဢၼ်မၢၼ်ႇမၼ်းၸိူင်ႉႁိုဝ်လႃႇၼႆ ဢတိင်ႇၶီႇယ ဢတိင်ႇၶီႇယေႃး ဝႃႈ ဢမ်ႇၼပ်ႉဢၢၼ်ႇလႆႈ။ ႁဵတ်းႁိုဝ် ဢတိင်ႇၶီႇယ ဢတိင်ႇၶီႇယေႃးၼႆ မိူဝ်ႈႁေႃးထမ်ႇမၸၵ်ႉၵျႃႇၼႆၵေႃႈ သၢင်ၶဝ်ၼႆႉ 18 ၵုတေႇ ၽီၶဝ် ဢတိင်ႇၶီႇယ။ မိူဝ်ႈႁေႃးမင်ႇၵလႃႇသုတ်ႈၵေႃႈၸိူင်ႉၼၼ်၊ မိူဝ်ႈႁေႃးမႁႃႇတမယသုတ်ႈၵေႃႈၸိူင်ႉၼၼ်။ ၶႂ်ႈလႆႈဝူၼ်ႉၼႆႉ သတ်ႉတဝႃႇ သမ်ႉပေႃးဢမ်ႇၼပ်ႉဢၢၼ်ႇလႆႈယဝ်ႉ။ ၵူၺ်းၼႆလႄႈ ၼႂ်းမႁႃႇတီႇၵႃႇထၵႃႇထႃႇၶဝ်ၸိူဝ်းၼၼ်ႉၵေႃႈ ၼႄဝႆႉမႃးဝႃႈၸိူင်ႉၼင်ႇၼၼ်။ ဢၼ်ၽြႃးပဵၼ်ၸဝ်ႈၶဝ်ၼႆႉ ဝႃႈၽြႃးပဵၼ်ၸဝ်ႈၶဝ်ၼႆႉ ၼိုင်ႈသူႇ ၼိုင်ႈသူႇ ၵႂၢင်ႈပေႃႇတေႃႇမူႇမႃး 512028 သူႇ တင်းၸဝ်ႈၵေႃးတမႁဝ်းၼႆႉၸိုင် ၶႂ်ႈလႆႈဝူၼ်ႉၼႆႉ သတ်ႉတဝႃႇၵႂႃႇ တင်းမူတ်းတင်းသဵင်ႈၼႆႉ ၶဝ်ၸဝ်ႈပဵၼ်ၽြႃးမႃး သမ်ႉတင်း ဢၼ်ၶဝ်ၸဝ်ႈၶျွတ်ႈလႆႈ လႄႈပဵၼ်ရႁၢၼ်းတႃႇၵႂႃႇ ၸိူဝ်းတင်းမူတ်းတင်းသဵင်ႈ ၶဝ်ပေႃးသင်တၢႆ ဝႃႈၼႆ။ ပေႃးပႅတ်ႈၵိလေႇသႃႇ 1500 ၼၼ်ႉၼႆႉ ၵိလေႇသႃႇ 1500 ၼၼ်ႉ တေလႆႈၸွမ်းပေႃးၵႂႃႇလႄႈ ဝႃႈၼႆ။ ပေႃးၵႂႃႇငဝ်ႈၵွႆလႄႈ ပေႃးငဝ်ႈၶၢတ်ႇၵေႃႈၶၢတ်ႇယဝ်ႉ။ လေႃးၽဢၵုသူဝ်ႇ တေႃးသဢၵုသူဝ်ႇ မေႃးႁဢၵုသူဝ်ႇၼၼ်ႉ ၶၢတ်ႇယဝ်ႉ ပေႃးၼႆၵေႃႈၶၢတ်ႇယဝ်ႉ။ ၽြႃးပဵၼ်ၸဝ်ႈတႄႉဝႃႈ ၽြႃးပဵၼ်ၸဝ်ႈတႄႉၸိုင် ၵူႈသူသူၼၼ်ႉၼိုင်ႈ ႁႃႈတီႈဝႃႈ ပေႃးဢမ်ႇမီး ၵႃႈပဵၼ်ၵိလေႇသႃႇ ႁဵင်ပၢႆ 500 ၶဝ်ၸဝ်ႈ မေႃပေႃႉတၢႆပႅတ်ႈ။ ၵိလေႇသႃႇၼၼ်ႉ မွတ်ႇလီၼႃႇ မူၺ်ႉလီၼႃႇ။ ၸင်ႇသွၼ်ဝႃႈ တီႈတပႄးတပၢၼ်း ဢၼ်ၼႆႉ ဢဝ်ၼီႈၵျၢင်ႉၼီႈၵမ် တင်းမူတ်းတင်းသဵင်ႈသေလႄႈ ၸင်ႇဝႃႈ ၶဝ်ႈမၵ်ႉၶဝ်ႈၽူဝ်ႇၵႂႃႇ တင်းမူတ်းတင်းသဵင်ႈလႄႈ ရႁၢၼ်းတႃႇၶဝ်ၸဝ်ႈၸိူဝ်းၼၼ်ႉၼႆၵေႃႈ ၸွမ်းလင်ၵူဝ်ႇတေႃႇမျၢတ်ႈၽြႃးပဵၼ်ၸဝ်ႈၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈၶဝ်ၼႆႉ ႁူႉႁၼ်သဵတ်ႈၸႃႇသီႇပႃး တြႃးဢၼ်ပေႃႉပႅတ်ႈၵိလေႇသႃႇ ႁဵင်ပၢႆ 500 ၵေႃႈပဵၼ်လႆႈလႄႈ ၸိုဝ်ႈတေႃႇၶမ်းၸဝ်ႈၼႆႉ ၸင်ႇႁွင်ႉဝႃႈ ဢရႁမ်ႇ ဢရႁမ်ႇ ဝႃႈ ဢရႁမ်ႇ ဝႃႈၼႆ။ ဝႃႈၸိူင်ႉၼၼ်ၼႆ လႆႈၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈၼေႃႈ။ ဢၼ်ၼႆႉ ၵမ်းၼႆႉ သမ်ႇမႃႇထႅင်ႈၸိူင်ႉႁိုဝ်ၼႆ ပေႃးဢရႁမ်ႇၼႆဝႃႈ သမ်ႇမႃႇသမ်ႇပုတ်ႉထေႃး ဝႃႈ တေႃး ၽၵဝႃႇ ထို မျၢတ်ႈသွႃႇ ၽယႃး တၶိင်ႇ ၵုရေႃး မျၢတ်ႈၸေႇတီႇ ဢိတိပိ ဢိမိၼႃႇ သၵ်ႉၵရၼေႇၼ ဢိရု ၶတိၼေႃး ယေ ယထၼ်ႇတိယံ ဢပႃႇတု ၵုမၽွင်းမပျံ တယံ ပုၺ်ႇၺံ ၸိမိ မိ ဢလူဝ်ႇလူဝ်ႇ ၵေႃႇတေႃႇတႆႇ တိတေႃႇမူႇတေႃႇ ဢၵျွင်းၸွင်ႇလီ သမ်ႇမႃႇသမ်ႇပုတ်ႉထေႃး သမ်ႇမႃႇသမ်ႇပုတ်ႉထ မိတေႃးမူႇဢီႇ။ ၽြႃးပဵၼ်ၸဝ်ႈဝႃႈ သမ်ႇမႃႇသမ်ႇပုတ်ႉထေႃး ဢရႁမ်ႇယဝ်ႉ သမ်ႇမႃႇသမ်ႇပုတ်ႉထေႃး။ တြႃးၼႆႉ ထမ်ႇမၼိယႃႇမ ဢၼ်တိုၼ်းမီးယူႇၼၼ်ႉ တိုၼ်းမီးယူႇသေႇသေႇဢႃႈ။ ၽြႃးပဵၼ်ၸဝ်ႈ ဢမ်ႇပေႃႇၵေႃႈ မီးယူႇဢႃႈ။ တြႃးထမ်ႇမၼိယႃႇမ ထမ်ႇမတႃႇ မၼ်းမီးယူႇသေႇသေႇဢႃႈ။ ၵူၺ်းၼႃႇ ၽူႈလႂ်ၽႂ်ႁၢမ်ႈႁၼ် ၽြႃးပဵၼ်ၸဝ်ႈၸိုင် ဢၼ်ပေႃႇမႃးၼႆႉ ပႃႇရမီႇတေႃႇ ဢႁုင်ႇၵုင်ႇတၶူဝ်းမျွၵ်ႉ ပေႃးၵေႃႈလႆႈၶိုၼ်ႈပဵၼ် သိတ်ႉထၵ်ႉထၵုမႃႇရမၢင်ႇသႃႇ ၵျၢင်ႉၵျႃႉၵႂႃႇ တႂ်ႈတီႈတူၼ်ႈၺွင်ႇပေႃးထိ ၵႅၼ်ႇၸဝ်ႈဢဝ်တင်းၺၢၼ်ႇတေႃႇသေ ၸဝ်ႈၺၢၼ်ႇလူင်ၵမ်ႇၽီႇၵမ်ႇၽႃႇ ပႃႇရမီႇဝၼ်းလင်ပဵၼ်မႃး ႁူႉဢၼ်ထိုင် တြႃး 84,000 ၼၼ်ႉ ဢဝ်တင်းၺႃႇထမ်ႇတြႃး ဢမ်ႇၽွၵ်ႈဢမ်ႇပျၢၼ်ႇ ႁၼ်တႄႉပရမတ်ႉထတြႃး ဢမ်ႇၽွၵ်ႈဢမ်ႇပျၢၼ်ႇ တြႃးဢမ်ႇၽွၵ်ႈဢမ်ႇပျၢၼ်ႇၼၼ်ႉ ႁၼ်ထိုင်ယဝ်ႉ။ တြႃးဢမ်ႇၽွၵ်ႈပျၢၼ်ႇၼႆႉ ပဵၼ်ၼႂ်းလေႃးၵၼႆႉယဝ်ႉ။ တြႃးၽွၵ်ႈပျၢၼ်ႇၼႆႉ ပဵၼ်လေႃးၵ တြႃးဢမ်ႇၽွၵ်ႈပျၢၼ်ႇၼၼ်ႉ ပဵၼ်ပရမတ်ႉထ တြႃးၼိပ်ႉပၢၼ်ႇၼၼ်ႉ ဢမ်ႇၽွၵ်ႈဢမ်ႇပျၢၼ်ႇယဝ်ႉ။ တြႃးဢမ်ႇၽွၵ်ႈဢမ်ႇပျၢၼ်ႇၼၼ်ႉ ၵႅၼ်ႇၸဝ်ႈ ၽြႃးၽိူမ်ႉလႆႈသင်ႇလႆႈသွၼ် ဢလူဝ်ႇလူဝ်ႇ မိမိ ဢလူဝ်ႇလူဝ်ႇ ၵူႈတေႃႇတႆႇ တီႈမဵၼ်ႇတေႃႇမူႇတေႃႇ ၸၢင်ႈယွင်ႈ ၵွပ်ႈပိူဝ်ႈၵႅၼ်ႇၸဝ်ႈ ဢလူဝ်ႇလူဝ်ႇ ႁူႉႁၼ်မႃးၵွႆး ၸိူင်ႉၼင်ႇၼၼ် ၽူႈလႂ်ၽႂ်ဢမ်ႇလႆႈသွၼ် ၽူႈလႂ်ၽႂ်ဢမ်ႇလႆႈသွၼ်ၼႆႉ ႁူႉႁၼ်မႃး တြႃးဢမ်ႇၽွၵ်ႈဢမ်ႇပျၢၼ်ႇၼႆႉ တြႃးၼိပ်ႉပၢၼ်ႇ ဢသင်ႇၶတထၢတ်ႈ လူင်ၼင်ႇ ထၢတ်ႈဢမ်ႇပိဝ်ႉ ထၢတ်ႈဢမ်ႇပျၢင်ႇ ထၢတ်ႈဢမ်ႇၸီႇယၢင်ႇ ထၢတ်ႈဢမ်ႇၶိုင်ပွင်ၼၼ်ႉ ၼိပ်ႉပၢၼ်ႇ တီႈၵတ်းတီႈယဵၼ် ဢၼ်ပဵၼ်ၸိူဝ်းၼၼ်ႉ ယိူင်ႈၽြႃးပဵၼ်ၸဝ်ႈ ဢဝ်ၺၢၼ်ႇတေႃႇႁူႉႁၼ်ၵႂႃႇၵွႆးမၼ်းၸဝ်ႈလႄႈ ၸင်ႇဝႃႈ ၸိုဝ်ႈသဵင်တေႃႇမၼ်းၸဝ်ႈၼႆဝႃႈ သမ်ႇမႃႇသမ်ႇပုတ်ႉထေႃး သမ်ႇမႃႇသမ်ႇပုတ်ႉထ မိတေႃးမူႇဢီႇ။ ၸိုဝ်ႈသဵင်မၼ်းၸဝ်ႈ ၸင်ႇဝႃႈ သမ်ႇမႃႇသမ်ႇပုတ်ႉထေႃး ဢရႁမ်ႇယဝ်ႉ သမ်ႇမႃႇသမ်ႇပုတ်ႉထေႃးၼေႃႈ။ သမ်ႇမႃႇႁိုဝ်ၼၼ်ႉ ဝိၸ်ႉၸႃႇတရၼသမ်ႇပၼ်ႇၼေႃးၼႆႉ တီႈၵႅပ်ႈသုတ်းမၼ်း ဝိၸ်ႉၸႃႇတရၼသမ်ႇပၼ်ႇၼေႃး တေႃး ၽၵဝႃႇ ထို မျၢတ်ႈသွႃႇ ၽယႃး တၶိင်ႇ ၵုရေႃး မျၢတ်ႈၸေႇတီႇ ဢိတိပိ ဢိမိၼႃႇ သၵ်ႉၵရၼေႇၼ ဢိရု ဝိၸ်ႉၸႃႇသုံးပႃး ဝိၸ်ႉၸႃႇသိပ်းပႃး တရၼ 15 ပႃး တူၼ်ႈၼိမ် ၸီႇသုင်ႇ တေႃႇမူႇတေႃႇ ၸွင်ႇၸွင်ႇလီ ဝိၸ်ႉၸႃႇတရၼသမ်ႇပၼ်ႇၼေႃး ဝိၸ်ႉၸႃႇတရၼသမ်ႇပၼ်ႇၼ မိတေႃးမူႇဢီႇ။ ၽြႃးပဵၼ်ၸဝ်ႈ ဝိၸ်ႉၸႃႇသၢမ်ပႃး ဝိၸ်ႉၸႃႇပႅတ်ႇၸႃးပႃး တရၼ 15 ပေႃးၶႂ်ႈၵႂႃႇဢၼ်ၼႆႉၵေႃႈ တင်းၶမ်ႈမၼ်း တေဢမ်ႇယဝ်ႉလႆႈ။ ပေႃးၽႂ်ၶႂ်ႈႁၼ် ၵႆႉတူၺ်းလိၵ်ႈၸဝ်ႈသြႃႇတေႃႇလူင်ပဵၼ်ၸဝ်ႈ သင်ႇၶမႁႃႇၼႃႇယၵ ပိၺ်ႇၺႃႇပေႃးၵႃႇပိတသ မၼ်းၸဝ်ႈတႅမ်ႈမႃးတီႈ ၵမ်ႇပေႃးသႁိတယႃႇသီႇၼၼ်ႉ ပႂ်ႉတူၺ်း ပႂ်ႉတူၺ်းဢဝ်တီႈၼၼ်ႈၼၼ်ႉ တေႁၼ်ၸွတ်ႇႁွတ်ႈမူတ်းယဝ်ႉ။ ဝိၸ်ႉၸႃႇသၢမ်ပႃး ဝိၸ်ႉၸႃႇပႅတ်ႇပႃး တရၼ 15 ၼၼ်ႉ ၵႅၼ်ႇၸဝ်ႈႁူႉႁၼ်မႃး လီလီငၢမ်းငၢမ်းလႄႈ ဢမ်ႇၵိုတ်းဢမ်ႇၵျၢၼ်ႇတၼ်းလႂ် ႁၼ်ယဝ်ႉ။ ဢတိတ်ႉ ဢၼႃႇၵတ်ႈ ပိတ်ႉၸုပၼ်ႇ ၵႃႇလသၢမ်ပႃးၵေႃႈ ၽြႃးပဵၼ်ၸဝ်ႈ ႁၼ်ၸွတ်ႇႁွတ်ႈမူတ်း ဢမ်ႇၵိုတ်းသေ ဢၼုမဵဝ်းပရမႃႇၼိုင်ႈ ၼႆလႄႈ ၸိုဝ်ႈသဵင်တေႃႇမၼ်း ၸင်ႇဝႃႈ ဝိၸ်ႉၸႃႇတရၼသမ်ႇပၼ်ႇၼေႃး ဝိၸ်ႉၸႃႇတရၼသမ်ႇပၼ်ႇၼ ဝႃႈၼင်ႇၼႆ။ ၼႆႉ ၵုင်ႇတေႃႇမျၢတ်ႈၸဝ်ႈ ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ ဝိၸ်ႉၸႃႇတရၼသမ်ႇပၼ်ႇ တုၵ်ႉၵတေႃးၼေႃႈ။ တေႃး ၽၵဝႃႇ ထို မျၢတ်ႈသွႃႇ ၽယႃး တၶိင်ႇ ၵုရေႃး မျၢတ်ႈၸေႇတီႇ ဢိတိပိ ဢိမိၼႃႇ သၵ်ႉၵရၼေႇၼ ဢိရု ၵွင်းၼေႃး သၵႃးၵူႈသူႇ တေႃႇမူႇတတေႃး ၸွင်ႇၸွင်ႇလီ တုၵ်ႉၵတေႃး တုၵ်ႉၵတႃႇ မိတေႃးမူႇဢီႇ ဝႃႈ လႃႈၶိင်းၵွင်း တေႃႇမူႇတေႃး ၸွင်ႇၸွင်ႇလႄႈ ဝႃႈၵွင်းဝႃႈ ၸွတ်ႇတူဝ် တေႃႇမူႇတေႃး ၸွင်ႇၸွင်ႇလႄႈ တုၵ်ႉၵတေႃး တုၵ်ႉၵတႃႇ မိတေႃးမူႇဢီႇ။ ၽြႃးပဵၼ်ၸဝ်ႈ သုၵ်ႉၵတေႃး သုၵ်ႉၵတႃႇ တၢင်းမႃးလီဝႃႈ တၢင်းမႃးလီ မၼ်းၸဝ်ႈမႃးလီၼႃႇ ၽြႃးပဵၼ်ၸဝ်ႈၼႆႉ မႃးလီၼႃႇ ဢမ်ႇပၢႆႈၽၢႆႇ ဢမ်ႇႁိုင်ၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃ ဢမ်ႇငႃၽၢႆႇၼႃႈ ပွႆႇၽႃႈတၢင်းလင် မုၵ်ႉၽင်ပိတ်ႉၸုပၢၼ်ႇ ၼပ်ႉဢၢၼ်ႇၸွမ်းသတိတြႃး တေႃႇမၼ်းၸဝ်ႈလႆႈပဵၼ်ၽြႃးမႃးလီၼႃႇ။ ႁဵတ်းႁိုဝ် ဢမ်ႇႁိုင်ၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃ ဢမ်ႇငႃၽၢႆႇၼႃႈ ပွႆႇၽႃႈတၢင်းလင် မုၵ်ႉၽင်ပိတ်ႉၸုပၢၼ်ႇ ၼပ်ႉဢၢၼ်ႇၸွမ်းပႃႇရမီႇ တေႃႇႁႂ်ႈလႆႈပဵၼ်မႃး ဢၼ်ဝႃႈ ပရမမ်ႇၼၼ်ႉ ဢၼ်မျၢတ်ႈလီၼႃႇၼၼ်ႉ မၼ်းၸဝ်ႈ ဢႃႇၼႃႇပႃႇၼ ပုတ်ႉထ လႅတ်ႉမလုတ်ႉ ၽြႃးပဵၼ်ၸဝ်ႈၼႆႉ ပေႃးဝႃႈမႃးသင်ႇၶျၢင်ႇတြႃး ႁဵတ်းသင်ၵေႃႈဢမ်ႇႁၼ်လေႃးၵၼႆႉ ႁဵတ်းသင်လႄႈၵေႃႈဢမ်ႇႁၼ်လေႃးၵၼႆႉ ၵဝ်တုၵ်ႉၶၸရိယႃႇမႃး တႃႇ 6 ပီယဝ်ႉလူင် တႃႇ 6 ပီယဝ်ႉ ပိုင်ႈဢိင်ဢလႃႇယသေၼႆႉၵေႃႈ သမ်ႉမႃးႁွတ်ႈထိုင်ၵႃႈၼႆႉၵူၺ်းယဝ်ႉ။ သမ်ႉၽႅဝ်မိူဝ်းၵႂႃႇ ဢၵိၺ်ႇၸိၺ်ႇၺႃႇယရၼၵူၺ်း။ သမ်ႉမိူဝ်းပိုင်ႈဢိင်တီႈဝိလယသေၵေႃႈ ၽႅဝ်ဢၼ်ၼေႇဝတိၺ်ႇၺႃႇၼတိၺ်ႇၺႃႇယရၼၵူၺ်း။ သမ်ႉဝႃႈယဝ်ႉယဝ်ႉ မၼ်းၸႂ်ႈတြႃးလႆႈၼိပ်ႉပၢၼ်ႇ သေလႄႈ ၵဝ်ပွႆႇၶျႃႉပႅတ်ႈလႄႈ ၵဝ်မႃးႁၢဝ်ႈတေႃႈလဵဝ်ၼႆႉ ၵဝ်ၸင်ႇၵဝ်ဢမ်ႇႁၼ်ၼႆႉ ၼႂ်းလေႃးၵၼႆႉ ပေႃးမီးဢၼ်ၵတ်းၵေႃႈ တေလႆႈမီးဢၼ်မႆႈ၊ ပေႃးမီးဢၼ်မႆႈ တေလႆႈမီးဢၼ်ၵတ်း၊ ပေႃးမီးဢၼ်တၢႆၼႆႉ တေလႆႈမီးတီႈဢၼ်တၢႆ၊ ပေႃးမီးဢၼ်တၢႆၵေႃႈ တီႈဢၼ်တၢႆ တေလႆႈမီး ထုင်းၸၢမ်ႇထမ်ႇမတႃႇ မၼ်းပဵၼ်ယဝ်ႉ။ ထုင်းၸၢမ်ႇထမ်ႇမတႃႇ မၼ်းမီးၸိူင်ႉၼႆလူင် ႁဵတ်းသင်ၵဝ်ဢမ်ႇႁၼ်ၼႆႉ တြႃးတီႈဢၼ်ပဵၼ်ထဝ်ႈတၢႆၼႆႉ ဢဝ်ၺၢၼ်ႇၸဝ်ႈသပ်းၵႂႃႇသပ်းမႃးၼႆႉ မႃးႁၼ်လႂ်ပေႃးၼႆ မႃးႁၼ်တီႈဢဝိၸ်ႉၸႃႇတၢင်းၼႆႉ ႁၼ်တီႈဢဝိၸ်ႉၸႃႇ ဢေႃႈ ဢေႃႈ ဢဝိၸ်ႉၸႃႇၼႆႉ ဢၼ်ၼႆႉ ႁူမ်ႇဝႆႉတႄႉၵေႃႈ ဢမ်ႇႁၼ်လူင်ႁွႆး ၼႆႉလူင်ႁွႆး ဝႃႈၼႆၵေႃႈ ၼႆႉ မၼ်းၸဝ်ႈမၼ်းၼပ်ႉဢၢၼ်ႇဢဝ်ၼၼ်ႉ ၶိုၼ်းၵူၺ်း ႁဝ်းတေဢမ်ႇႁေႃးပၢႆႈဢဝ်ၼႆတႄႉ ပႆႇႁေႃး တႃႇၶမ်ႈၼႆႉတႄႉ ၼေႃႈ ဢၼ်ၶိုဝ်းဢဝိၸ်ႉၸႃႇ လႄႈ ဝိၸ်ႉၸႃႇတြႃးၼႆႉ တေပႆႇႁေႃး တေၼပ်ႉၼႄၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈၵႂႃႇၵူၺ်း။ ၼႆလႄႈ ၽြႃးပဵၼ်ၸဝ်ႈ ဢေႃႈ ဢဝိၸ်ႉၸႃႇ ပိတ်ႉၸယႃႇ သင်ႇၶႃႇရႃႇ၊ သင်ႇၶႃႇရႃႇ ပိတ်ႉၸယႃႇ ဝိၺ်ႇၺႃႇၼံ၊ ဝိၺ်ႇၺႃႇၼ ပိတ်ႉၸယႃႇ ၼႃႇမရူႇပံ။ ၵွပ်ႈပိူဝ်ႈဢဝိၸ်ႉၸႃႇ ၸင်ႇပဵၼ်မႃး သင်ႇၶႃႇရ လူင်ႁွႆး။ သင်ႇၶႃႇရၼႆႉ ၵမ်ႇမၽဝသင်ႇၶႃႇရ။ ဢေႃႈ ၸင်ႇပဵၼ်မႃး ၵမ်ႇမဝူတ်ႉၸိူင်ႉၼႆလူင် ႁဵတ်းၼႆလူင် ၼပ်ႉဝႃႈၶိုၼ်းၼႃႇ။ ၵွပ်ႈပိူဝ်ႈ ၵမ်ႇမၽဝသင်ႇၶႃႇရၼႆႉလႄႈ ဝိၺိၺ်ႇသၢႆၸႂ်ၼႆႉ ၸင်ႇဢွၵ်ႇပဵၼ်မႃးလူင်၊ ဝိၺိၺ်ႇၼႃႇယုတရႃႇယႃႇၼ ၽတ်ႉတဝေႇတၼႃႇ သမ်ႉပဵၼ်မႃး။ ႁဵတ်းၼႆလူင် ၵႂႃႇမၼ်းၵႂၢင်ႈဝႃႈ ၵႂၢင်ႈၵူႈသီႇၵူႈငႃႈ တၢၼ်ႇတၵႃႇ တၵႃႇႁဝ်းၶဝ် ဢွၼ်ၵၼ် ႁဝ်းသႂ်ႇတၵႃႇ ဢွၼ်ၵၼ်ၽတ်းပထၢၼ်း ဢၼ်ယဝ်ႉၵႂႃႇ မိူဝ်ႈဝၼ်းမိူဝ်ႈၼႆႉၼၼ်ႉၼႃႇ ဝႃႈမႃးမူတ်းမူတ်းယဝ်ႉလႃႈ ၸိူဝ်းၼႆႉ ၸိူဝ်းႁဝ်းဝႃႈၼႆႉ ဝႃႈမႃးမူတ်းမူတ်းယဝ်ႉ ၵူၺ်းႁဝ်းဢမ်ႇႁူႉ မၼ်းပဵၼ်ၵႂၢမ်းၸဝ်ႈၽြႃးၼႆလႄႈ လႆႈထွမ်ႇဢဝ်တတ်ႉတႃႇယုင်ႇၸိူင်ႉၼၼ်ၵူၺ်းယဝ်ႉ။ လႆႈထွမ်ႇဢဝ်တတ်ႉတႃႇယုင်ႇၸိူင်ႉၼင်ႇၼၼ်ၵူၺ်းၼႆ ဢၼ်ႁူႉလီၸဝ်ႈၺႃႇၼတမ်ႇၽႃႇရၵူၺ်းဢေႃႈ။ ႁူႉၵႂႃႇ ႁူႉၵႂႃႇ ၸိူဝ်းသူၵေႃႈဝႃႈ ၸိူဝ်းၼႆႉ ႁူႉပဵၼ်တီႈ ႁူႉပဵၼ်တီႈ လင်ႇလၢႆးႁၢင်ႈႁၢႆႉ ႁၢင်ႈႁဵတ်း ႁူႉႁၢင်ႈယူႇ ႁဵဝ်းႁၢင်ႈႁေႃႈႁၢင်ႈႁွႆႈဝႆႉၼႃႇ မၼ်းႁူႉတီႈပွင်ႇတီႈပဵဝ်မၼ်း ပဵၼ်ၼၼ်ဝႆႉ။ ၽြႃးပဵၼ်ၸဝ်ႈၼႆႉ ႁၼ်မႃး ဢေႃႈ ၵွပ်ႈပိူဝ်ႈဢၼ်ၼႆႉလူင်ႁွႆး လႄႈၼႆႉ ဢေႃႈ မၼ်းလူဝ်ႇပႄႇၵႃႈလႂ် လူဝ်ႇပႄႇတီႈဢၼ်ဢမ်ႇႁူႉၼၼ်ႉလူင် ႁဵတ်းႁႂ်ႈမၼ်းႁူႉသေဝႃႈၼႆ ႁဵတ်းႁႂ်ႈမၼ်းႁူႉသေ ပၼ်ႇတုင်ႇၵူၺ်းလူင်ၼႆႉ ပေႃးဢမ်ႇႁူႉၼႆ ပၼ်ႇတုင်ႇႁႂ်ႈမၼ်းႁူႉၵူၺ်းလူင်ၼႆႉ ၸွင်ႇ ဢဝိၸ်ႉၸႃႇယ တေဝ ဢတေတ ဝိရႃႇၵ ၼိရေႃးထႃႇ သင်ႇၶႃႇရ ၼိရေႃးထေႃး ၼၼ်ႉၼႃႇ။ ၵႃႈၼၼ်ႉလႄႈ တီႈဢၼ်ႁူႉၼႆႉ ႁႂ်ႈမၼ်းႁူႉသေဝႃႈၼႆ ဢဝိၸ်ႉၸႃႇယ တေဝ မတိရေႃး မေႃးႁ ဢဝိၸ်ႉၸႃႇ ဢိတႃႇရေႇ မေႃးႁ ဢဝိၸ်ႉၸႃႇ တီႈဢၼ်ဢမ်ႇႁူႉၼၼ်ႉၵူၺ်း ဢတေတ ဝိရႃႇၵ ၼိရေႃးထႃႇ ပေႃးဝႃႈမွတ်ႇပႅတ်ႈမူတ်းၼႆ မၼ်းၵိုတ်းသင်ဝႃႈၼႆ သင်ႇၶႃႇရ ၼိရေႃးထေႃး ဢၼ်ၼႆႉႁဵတ်းၵၢမ်ႇထႅင်ႈၼႆၵေႃႈ ဢမ်ႇမီးယဝ်ႉဝႃႈ။ သင်ႇၶႃႇရ ၼိရေႃးထ ဝိၺ်ႇၺႃႇၼ ၼိရေႃးထေႃး ပေႃးဢၵျွင်းတြႃးၵၢမ်ႇ ၵမ်ႇမၽဝသင်ႇၶႃႇရ ၵွႆပေႃးၼႆၵေႃႈ ဢၼ်တေမႃးပဵၼ်မႃး ထဝီႇၼၢမ်ႇယုၵ်ႉသၵႂႃႇၼၼ်ႉ တေၵႂႃႇလုၵ်ႉၵႃႈလႂ်မႃး မၼ်းပဵၼ်လႆႈယဝ်ႉၼႆ မၼ်းၸဝ်ႈၼပ်ႉဢဝ်ၵႃႈတီႈၼႆႈ ၶိုၼ်ႈၵႂႃႇ ၸင်ႇဝႃႈ ၶေႃႈၵွႆပၢၼ် ၼိရုတ်ႉသၼ်ႇတိ ၼႆၼၼ်ႉၼႃႇ။ ပေႃးၸဝ်ႈႁူႉႁၼ်ၸိူင်ႉၼႆၼႃႇ ဢေႃႈ ၵဝ်ႁၼ်ယဝ်ႉ ၵမ်းၼႆႉ ၵဝ်ႁၼ်မႂ်းယဝ်ႉ ၵဝ်ႁၼ်မႂ်းယဝ်ႉ။ ၵႁၵႃႇရၵ ဢိင်ႇၸုၵ်းမေႃးၼႃႇ ႁဵတ်းႁိူၼ်းႁဵတ်းႁေႃ ၸဝ်ႈထူဝ်းၸရၢင်း မွတ်ႇလွၵ်းၼီႈထူမ်ၽေႃ ၸဝ်ႈထူဝ်းၸရၢင်း မွတ်ႇလွၵ်းၼီႈထူမ်ၽေႃယဝ်ႉ။ ႁူႉမႂ်းၵႂႃႇ ၵမ်းၼႆႉတႄႉ ဝႃႈၼႆ ၵမ်းၼႆႉ ဢႃႇၼႃႇပႃႇၼ ပုတ်ႉထ လႅတ်ႉမလုတ်ႉ ၽြႃးပဵၼ်ၸဝ်ႈႁဝ်းၼႆႉ ၸင်ႇမႃးၶႂႃႉထၢႆႇတေႃႇမူႇ လီလီငၢမ်းငၢမ်းၼႆႉ ၸိုင် ၵမ်းၼႆႉ ၸင်ႇဝႃႈ ဢဝ်ၺၢၼ်ႇမၼ်းၸဝ်ႈ ပၵ်းၵႃႈတီႈၶူႈလင်မၼ်းၸဝ်ႈသေ ဢမ်ႇၶိုင်ႈၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃ ဢမ်ႇငႃၽၢႆႇၼႃႈ ပွႆႇၽႃႈတၢင်းလင် မဵတ်ႉမုၵ်ႉၽင်ပိတ်ႉၸုပၢၼ်ႇ ဢတိတ်ႈ ဢၼ်ပူၼ်ႉဢတိတ်ႈမႃးၸၢၼ်ႇ ႁွင်ႉမႃးပဵၼ်ပိတ်ႉၸုပၢၼ်ႇၼႆႉတႃႉ ၽၢႆႇလင်ဢၼ်ပူၼ်ႉမႃးၼၼ်ႉၵေႃႈ ၸႂ်ဢမ်ႇဝူၼ်ႉၼႃႇ၊ ၽၢႆႇပႃႈၼႃႈၼၼ်ႉၵေႃႈ ဢမ်ႇဝူၼ်ႉၼႃႇ၊ ဢမ်ႇဝူၼ်ႉၶိုၼ်းၼႃႇ၊ ၽၢႆႇပႃႈၼႃႈၼၼ်ႉၵေႃႈ ဢမ်ႇၸဵၼ်းၸႃးၵႂႃႇယဝ်ႉ။ ၸႂ်ႁိုင်ဢႃႈ ၽၢႆႇလေႃးၽ ၽၢႆႇဢၼ်လီၵေႃႈ ဢမ်ႇဝူၼ်ႉၼႃႇ၊ ဢၼ်ၸႂ်ဝူၼ်ႉတင်းသဵင်ႈၼႆႉ ဢမ်ႇပၼ်ဝူၼ်ႉၼႆဢိတ်းယဝ်ႉ။ ဢမ်ႇပၼ်ႁႂ်ႈမၼ်းတၼ်းဝူၼ်ႉၼႃႇ၊ ၽၢႆႇသၢႆႉၽၢႆႇၶႂႃၼၼ်ႉ မုၵ်ႉၽင်ပိတ်ႉၸုပၢၼ်ႇ ၽွင်းၼင်ႇမၼ်းပဵၼ် ၽွင်းၼင်ႇမၼ်းပဵၼ်ၼႆ တီႈ ထီႇဢဝ် လူမ်းဢၼ် ထီႇဢဝ်တီႈပၢၵ်ႇၶူႈၼင်မၼ်းၸဝ်ႈၼၼ်ႉၵေႃႈ မၼ်းၸဝ်ႈတွင်းသႂ်ႇၵႃႈၼၼ်ႉႁေ ပေႃးၼႆၸိုင် ၵမ်းဢွၼ်ႇၵေႃႈ ၶိုၼ်းၼၢၼ်းသင် ၶိုၼ်းၼၢၼ်းသင် ပုတ်ႉထၽြႃးပဵၼ်ၸဝ်ႈ ပွင်ႇၵႂႃႇတေႃႇမူႇပဵၼ်မႃး ႁၼ်မႃးတႄႉ တင်းမူတ်းတင်းသဵင်ႈယဝ်ႉ။ ၵွပ်ႈပိူဝ်ႈၼႆလႄႈ မႃးၵႃႈၼၼ်ႉယဝ်ႉ ပဵၼ်ၽြႃးမႃးၵႃႈၼၼ်ႉ တၢင်းမႃးလီတေႃႇမူႇ ဝႃႈတၢင်းမႃးလီတေႃႇမူႇ မၼ်းၸဝ်ႈမႃးလီၼႃႇ ဢၼ်ဝႃႈၼႆႉ ၽြႃးပဵၼ်ၸဝ်ႈမႃးလီၼႃႇ မႃးၵႃႈသိုၵ်းၶိုင်ႈၵၢင် မၸ်ႉၸျိမပတိပတႃႇ ပၢၼ်ၵၢင် ဢၼ်ၵျၢင်ႉၵမ်ၼၼ်ႉယဝ်ႉ ၸင်ႇလႆႈပဵၼ်ၽြႃးမႃးၵႃႈၼၼ်ႉၼႆ။ ယဝ်ႉ ပဵၼ်လိုၼ်းၼၼ်ႉယဝ်ႉ ၵႃႈ ပေႃးတေဝႃႈၼႆ ပိၺ်ႇၺႃႇ ဢၼ်ၽၢႆႇပလၢင်ႇၸိူဝ်းမႃး ပဵၼ်ဝေႇသၼ်ႇတရႃႇမႃး တၢင်းမႃးလီ ဢၼ်ၼိုင်ႈ လုၵ်ႉတုၵ်ႉသီႇတႃႇ လူင်းမႃးဝႃႈ ၵိူတ်ႇပဵၼ်လုၵ်ႈၸၢႆးသုတ်ႉထေႃးတၼႃႇ လုၵ်ႉပဵၼ်လုၵ်ႈၸၢႆးသုတ်ႉထေႃး ဢွၵ်ႇတေႃးထၢတ်ႈ ဢွၵ်ႇတေႃးထၢတ်ႈ ၵႂႃႇႁႃတြႃး လႆႈတြႃး ၶိုၼ်းပဵၼ်ၽြႃးမႃး ဢဝ်တၢင်းမႃးလီၼႆႉ သြႃႇၶဝ်ၵမ်ႈၽွင်ႈ ဢဝ်ၸိူင်ႉၼၼ်ၵႂႃႇၼႆ ဢၼ်ဢလူဝ်ႇတေႃႇႁေႃးတႄႉတႄႉၸိုင် ပရမတ်ႉထတြႃးမၼ်းၸိုင် တီႈမၼ်းၸဝ်ႈတွင်းဢႃႇၼႃႇပႃႇၼ လႆႈပဵၼ်ၽြႃးမႃး မိူဝ်ႈၼၼ်ႉတႄႉ ၵဝ်မႃးလီပႆႇၸိုဝ်ႈၵွၼ်ႇဝႃႈ ၵဝ်ၽြႃးၵႂႃႇၵျၢင်ႉၽိတ်းလူႇ တႃႇ 6 ပီၵွၼ်ႇယဝ်ႉ။ ဢမ်ႇၵိၼ်ဢမ်ႇယမ်ႉသင်လႄႈ ၵဝ်ၽြႃးၵေႃႈဢမ်ႇလႆႈပဵၼ်ၼႃႇ။ တၢင်းမႃးလီၼႆႉ ၵဝ်ပဵၼ်မႃးၵႃႈတီႈၼႆႈ ၼႆႉပဵၼ်ၽြႃး ပဵၼ်ဢဝ်တီႈၶူႈၼင်ၼေႃႈ။ ႁဝ်းဝႃႈ ပေႃးထွမ်ႇတူၺ်းတႄႉ ၽြႃးၼႆႉ ပဵၼ်ၵႃႈလႂ် ပဵၼ်တႂ်ႈတူၼ်ႈယွင်ႈပေႃးထိ ဝႃႈၼႆ တီႈတႄႉၼႆႉ ၸဝ်ႈပဵၼ်မႃးတီႈၶူႈၼင်မၼ်းၸဝ်ႈၼေႃႈ။ ပဵၼ်ၽြႃးၼႆႉ တၢင်းမႃးလီဝႃႈ တုၵ်ႉၵတေႃး ၵွင်းၼေႃးသၵႃး ၵူႈသူႇတေႃႇမူႇ တႃႇတေႃႇဢၵျွင်းၸွင်းလီ တုၵ်ႉၵတႃႇ တုၵ်ႉၵတေႃး တုၵ်ႉၵတႃႇ မီးတေႃႇမူႇ ၸင်ႇဝႃႈၼႆ ၵွင်းၼေႃးသၵႃး ၵူႈသူႇတေႃႇမူႇ တထႃႇတေႃႇ ၼႆႉဢၼ်ၼိုင်ႈ မၼ်းၸဝ်ႈမေႃလၢတ်ႈၵႂၢမ်းလီတွၼ်းလၢတ်ႈ မေႃလၢတ်ႈၵႂၢမ်းလီၸိူင်ႉႁိုဝ်လႃႇ ဢၼ်ဝႃႈမႃးဢဝ်တင်းဝၼ်းတင်းဝၼ်းလႄႈ ဢၼ်ၽတ်ႉဢၽိထမ်ႇမႃႇတြႃးၸိူဝ်းၼႆႉ တင်းမူတ်းတင်းသဵင်ႈ ၵႂၢမ်းလီလွၼ်ႉလွၼ်ႉၼႃႇ ၵႂၢမ်းလီလွၼ်ႉလွၼ်ႉၼႆႉ ဢၼ်မၼ်းၸဝ်ႈႁေႃးဝႆႉၼႆႉ တင်းမူတ်းတင်းသဵင်ႈ ဢၼ်ၽတ်ႉမႃးဢၽိထမ်ႇမႃႇတြႃးၸိူဝ်းၼႆႉ တင်းမူတ်းတင်းသဵင်ႈတူၺ်းလူး။ ၸင်ႇဝႃႈ ဢၼ်လီလွၼ်ႉလွၼ်ႉ ဢၼ်ၵႂႃႇၽိတ်းပိူင်ႈၼႆႉ မၼ်းမီးသေတီႈ သေတီႈ သေတီႈၼိုင်ႈသေ ၽြႃးပဵၼ်ၸဝ်ႈဝႃႈၼႆႉ ပဵၼ်ၵႂၢမ်းမၢၼ်ႇလွၼ်ႉလွၼ်ႉ ၵႂၢမ်းၸႂ်ႈၵႂၢမ်းမၢၼ်ႇလွၼ်ႉလွၼ်ႉ ဝႃႈ တုၵ်ႉၵတေႃး မၼ်းၸဝ်ႈလၢတ်ႈၵႂၢမ်းလီလွၼ်ႉလွၼ်ႉ ပိူင်ၼိုင်ႈ တၢင်းမႃးလီ ဢၼ်ဝႃႈၼၼ်ႉၵေႃႈ ဝႃႈလႃႈ ၸိၼ်းၵွင်းတေႃႇမူႇ တေႃႇၸွင်ႇၸွင်ႇလီၼႆၵေႃႈ တုၵ်ႉၵတေႃး ၵဝ်ယဝ်ႉဢႃႈ။ ဝႃႈၸႃႉတူဝ်တေႃႇမူႇ ၵွင်းဝႃႈၸႃႉတူဝ်တေႃႇမူႇ ဝႃႈၸွင်ႇၸွင်ႇလီၼႆ မၢၼ်ႈၶဝ်ဝႃႈ မၼ်းၸဝ်ႈၸႃႉၵႂႃႇလီၼႃႇၼႆ လုၵ်ႉၵႃႈလႂ်ၵႂႃႇၼႆ လုၵ်ႉတီႈၼႂ်းသင်ႇၶတ သႂ်ႇပတိသီႇသၼိပ်ႉပၢၼ်ႇသေ ယၢင်ႈၶဝ်ႈၵႂႃႇတီႈၼႂ်းဢၼုပတိသီႇသၼိပ်ႉပၢၼ်ႇ ႁၼ်တေႃႇထိုင်မႃးဝၼ်းမိူဝ်ႈၼႆႉယဝ်ႉ။ ဝၢႆးၵႅၼ်ႇၸဝ်ႈၶဝ်ႈဢၼုပတိသီႇသၼိပ်ႉပၢၼ်ႇၵႂႃႇသေယဝ်ႉ ပေႃးၼႆၸိုင် ၶဝ်လႆႈႁၼ်သင်လႃႇ လႆႈႁၼ်ႁုၼ်ႇၼၢင်းသၢင်းထူးတေႃႇမၼ်းၸဝ်ႈၵူၺ်းလႄႈ ၵိုတ်းၸၼ်ႁုၼ်ႇၼၢင်းသၢင်းထူးတေႃႇမၼ်းၸဝ်ႈၵူၺ်း ႁၼ်ႁုၼ်ႇၼၢင်းသၢင်းထူးတေႃႇမၼ်းၸဝ်ႈ ဢၼ်ၵႂႃႇႁွင်ႉလၵ်ႉသမႃး ၵႂႃႇၽုၵ်ႇပၢင်းလၵ်ႉသမႃးၶဝ် ၼႂ်းၼွင်ဢၢင်းလႄးသေ ၶိုၼ်ႈမႃး မႃးပြုစုႁဵတ်းသၢင်ႈႁၢင်ႈၵွင် မႃးသွၼ်းၸဝ်ႈၽြႃးႁုၼ်ႇၼၢင်းသၢင်းထူးတေႃႇၼႆၸိုင် ႁဝ်းၼႃႇထႃႈၵူဝ်းၵွႆႇၽြႃးပဵၼ်ၸဝ်ႈလႆႈဢၼ်ၼႆႉယဝ်ႉ။ ဢၼ်ႁုၼ်ႇၼၢင်းသၢင်းထူးတေႃႇၽြႃးပဵၼ်ၸဝ်ႈၼႆႉၼႆၵေႃႈ ပေႃးဝႃႈၼပ်ႉယမ်ႁၼ်ထိုင်ၵုင်ႇတေႃႇမၼ်းၸဝ်ႈၸိုင် မီးယူႇသၵျႃႇဝရႃႇၼၼ်ႇတပုၼ်ႉၵေႃႈ ၵေႃႈၼပ်ႉယမ်ႁၼ်ထိုင်ၵုင်ႇတေႃႇမၼ်းၸဝ်ႈ ဝႃႈၼႆ မျၢတ်ႈယူႇတိၵ်းတိၵ်းယဝ်ႉ။ ယူႇႁိမ်းမၼ်းၸဝ်ႈၵေႃႈ ပေႃးဝႃႈဢမ်ႇၼပ်ႉယမ်ႁၼ်ထိုင်ၵုင်ႇတေႃႇမၼ်းၸဝ်ႈ ဝႃႈၼႆၸိုင် မီးၼမ်ႉမျၢတ်ႈၵဝ်ႇ။ ဢွၼ်ၵၼ်ၼပ်ႉယမ်မႃး ၽတ်းလိၵ်ႈမႃး တင်းၵၼ်ၼႆႉၼိုင်ႈ ပေႃးဢမ်ႇၼပ်ႉယမ်ထိုင်တီႈၽြႃးပဵၼ်ၸဝ်ႈ ဝႃႈၼႆၵေႃႈ လႆႈဝႃႈၵႂႃႇၸိူင်ႉၼၼ်ယဝ်ႉၼႆ။ ႁႂ်ႈမၼ်းပေႃးႁႅင်းလူင်ႁႅင်းလၢင်ၼၼ်ႉၵေႃႈ ဢမ်ႇႁႅင်းလူင်ႁႅင်းလၢင်လႆႈ။ သင်ၸိူဝ်ႉဝႃႈ မီးတင်းၺၢၼ်ႇပိင်ႇၺႃႇ ၵႅမ်တူၵႅမ်ၸႂ်သေလႄႈ ၽတ်းလိၵ်ႈၸိူဝ်းၼႆႉ ႁေႃးမႃးၸိူဝ်းၼႆႉ ဢဝ်တင်းၺၢၼ်ႇပိင်ႇၺႃႇ ၵႅမ်တူၵႅမ်ၸႂ် လီငၢမ်းငၢမ်းၼႆႉ ၼပ်ႉယမ်ထိုင်ဢၼ်တီႈၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ လီလီငၢမ်းငၢမ်း ဝႃႈၼႆၸိုင် ၼိုင်ႈၶႅၼ်းဢႃႇၼုၽေႃႇ တၶူဝ်းမၼ်းယႂ်ႇၼမ်လူင်ၼမ်လၢင် တႄႉတႄႉဝႃႈဝႃႈယဝ်ႉၼႆ ၵႃႈၼႆႉသင်ဝႃႈ ၶႂၢၵ်ႈၵႂၢင်ႈဝႃႈ ၸပ်းၼႄပႅတ်ႉၵလီႇၼေႃႈ။ ၸပ်းၼႄၵႃႈတီႈၸဝ်ႈဝတ်ႉၵလီႇ ဢၼ်ၽြႃးၼႆႉ ဢီးႁူဝ်ဝတ်ႉၵလီႇပႅတ်ႈၼႃႇ။ မႃးၵူၺ်းဝႃႈလူင် ၸိူင်ႉၼၼ်ၵူၺ်း ဝတ်ႉၵလီႇၼႆႉ ၽြႃးၼႆႉ ဢီးႁူဝ်မၼ်းၵႂႃႇ မိူဝ်ႈဝတ်ႉၵလီႇ ပေႃးႁႆႈလူင်းၵႂႃႇၼေႃႈ။ ပေႃးမႃးဢမ်ႇႁၼ်ၵုင်ႇၵဝ်ၽြႃး မႃးဢမ်ႇႁၼ်ၵဝ်ၽြႃးၵူၺ်း ၽႂ်သေဢမ်ႇဝႃႈ ပေႃးဢမ်ႇႁၼ်ၵဝ် ပေႃးဢမ်ႇႁၼ်ၵုင်ႇၵဝ်ၽြႃးၼႆ ဢမ်ႇႁၼ်ၵဝ်ၽြႃး မႂ်းၸၼ်သဵင်ႈႁၢင်ႈၵၢၼ်းၵဝ်ၵေႃႈ မႃးဢမ်ႇႁၼ်ၵဝ်ၽြႃးၼႆ ၽြႃးပဵၼ်ၸဝ်ႈဝႃႈၼၼ်ယဝ်ႉ။ ပေႃးႁၼ်ၼပ်ႉယမ်ထိုင်ၼႂ်းၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ ၸင်ႇႁၼ်ၽြႃးပဵၼ်ၸဝ်ႈယဝ်ႉ ဝႃႈၼႆၼေႃႈ။ ယုၵ်ႉပေႃးတေႃႇဢၼ် ၶုၼ်ႁၢင်ႈသၢင်းထူးတေႃႇၽြႃးပဵၼ်သိၼ်ႇတု ၼႂ်းယိူင်ႈမၢၼ်ႈၼၼ်ႉ သိၼ်ႇတုၼႆႉ သိၼ်ႇၼႆႉ ႁၢင်ႈၽၢင် တုယိူင်ႈ ဢၼ်ႁၢင်ႈၽၢင်ၽြႃးပဵၼ်ၸဝ်ႈ ႁဝ်းယိူင်ႈမၢၼ်ႈႁေလႄႈဝႃႈ သိၼ်ႇတု သိၼ်ႇတု ႁၢင်ႈၽၢင်ၽြႃးပဵၼ်ၸဝ်ႈၼႆ။ ပေႃးႁၼ်ယဝ်ႉ ပေႃးၼႆၸိုင်ဝႃႈ တင်းယူႇပႃႇယုင်ႇႁၢင်ႈၽၢင်မႃးၽၢပ်ႇဢဝ်တီႈတႃႁဝ်းၼႆႉ ဢဝ်ၸႂ်ႁဝ်းၼႆႉ ၼပ်ႉထိုဝ်ဝႃႈ တီႈၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈၵဝ်ႈပိူင်ၼၼ်ႉ။ ပေႃးၼႆၸိုင် ၵူၼ်းၵေႃႉဢၼ်မေႃၼပ်ႉထိုဝ်ၵုင်ႇတေႃႇမျၢတ်ႈၼၼ်ႉ ဢၵျူဝ်းဢႃႇၼိသင်ႇ ၵုင်ႇထိုင်မႃးတီႈၼႂ်းတူဝ်ၸႂ်မၼ်း ၵမ်းလဵဝ် လီငၢမ်း လီလီငၢမ်းငၢမ်းၼႆႉ။ ပေႃးဢမ်ႇၼပ်ႉထိုင်မၼ်း မီးဢၵျူဝ်းၶႃႈၼႄႇ။ ပေႃးၼႆ ဢမ်ႇၼပ်ႉထိုင်ၵေႃႈ မီးဢၵျူဝ်းတႄႉတႄႉ သင်သမ်ႉၼပ်ႉထိုင်ၼၼ်ႉ ထႅင်ႈယႂ်ႇၼမ် ထႅင်ႈလိူဝ်သေၼၼ်ႉ တေႃႈၼႆႉၼၼ်ႉ လူးၵွၼ်ႇဝႃႈ ၵွပ်ႈပိူဝ်ႈသင်ၼႆ ၺႃႇၼတမ်ႇပယုတ်ႉ ၺႃႇၼဝိပယုတ်ႉ မီးသွင်မဵဝ်း။ ၺႃႇၼတမ်ႇပယုတ်ႉၼႆႉ ပေႃးပၼ်ဢၵျူဝ်းမႃးၼႆၵေႃႈ ပၼ်တီႈပတိသၼ်ႇထေႇဢႃႈ။ ၺႃႇၼဝိပယုတ်ႉၼၼ်ႉ ပၼ်ဢၵျူဝ်းမႃးလႆႈ တူၺ်းပတိသၼ်ႇထေႇၵူၺ်း မၼ်းလႆႈၺၢၼ်ႇသၢမ်ဢၼ်။ မၼ်းပဵၼ်မႃးၸိူင်ႉၼၼ်ၼႆ ၵမ်းၼႆႉ တီႈၵႂၢင်ႈမၼ်းၵေႃႈ တီႈၵႂၢင်ႈမၼ်းမီးၼမ်ၼႃၼႆ တူၺ်းၼႂ်းပရမတ်ႉထမိၼ်ႇၸူႇသႃႇၶဝ်ၸိူဝ်းၼၼ်ႉၼႆႉ သင်လႆႈၵျၢမ်းၵၢၼ်တိၼ်ၸူႇၸိူဝ်းၼႆႉ ထိုင်ၵႃႈႁႃႉၵျၢမ်းၶဝ်ၼႄဝႆႉၼမ်ၵျႃႉၼႃႇ ၸိူဝ်းၼၼ်ႉၼေႃႈ။ သင်ဝႃႈ ပေႃးမီးၺၢၼ်ႇ ႁႂ်ႈႁူႉၸၵ်းႁၼ်ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈၼၼ်ႉသေလႄႈ သမ်ႉတၢင်းလွတ်ႈလိၵ်ႈတေႃႇမၼ်း ၵႂၢမ်းမၵထၽႃႇသႃႇ ၵႂၢမ်းလိၵ်ႈတေႃႇမၼ်းၸဝ်ႈသေၼၼ်ႉလႄႈသင် လႆႈၼပ်ႉယမ်ၵုင်ႇတေႃႇမျၢတ်ႈ ဢိတိပိသေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ၸိူဝ်းၼႆႉၵေႃႈလႄႈသင် ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး ၼၼ်ႉၵေႃႈလႄႈသင် ပေႃးၼႆၸိုင် ၼိုင်ႈၶႅၼ်းႁႃတီႈဝႃႈမီးယဝ်ႉ ၼိုင်ႈၶႅၼ်းႁႃတီႈဝႃႈမီး ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈၼႆႉ ပေႃးႁၼ်ယဝ်ႉ ပေႃးႁၼ်ယဝ်ႉ ဢေႃႈ ၸဝ်ႈတၢင်းမႃးလီလူင် ၵမ်ႇၽီႇၵမ်ႇၽႃႇ ပဵၼ်တီႈၼႃႇထႃႈၵူႈၵွႆႇၵူႈလီ လႆႈၼပ်ႉယမ်ၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ လီလီငၢမ်းငၢမ်း ၵႃႈၼႆႉ ဢၵျူဝ်းဢႃႇၼိသင်ႇတၼ်ႇတမၼ်းၼၼ်ႉၼႆႉ ဢၼ်ၼႆႉ သမ်ႇသႃႇမၼ်း ႁွတ်ႈထိုင်မႃးတီႈတူဝ်ၸဝ်ႈႁဝ်းၸဝ်ႈၵဝ်ႇၼၼ်ႉၼႆႉ ႁွတ်ႈထိုင်မႃးမၢတ်ႈသႂ် မၢတ်ႈသႂ်တီႈ ၽြႃးပဵၼ်ၸဝ်ႈ ဢမ်ႇႁိုင်ၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃ ဢမ်ႇငႃႈၽၢႆႇၼႃႈ ပွႆႇၽႃႈတၢင်းလင် မူၵ်းၽင်ပိတ်ႉၸုပၢၼ်ႇ ၼပ်ႉဢၢၼ်ႇၵႂႃႇ ဢဝ်ပဵၼ်ၵမ်း ပဵၼ်ၵမ်း ၸိူင်ႉၼၼ်လႄႈ မၼ်းၸဝ်ႈလႆႈပဵၼ်ၽြႃးမႃး။ ႁဝ်းၼႆႉၵေႃႈ ပေႃးမီးၺၢၼ်ႇပိင်ႇၺႃႇႁဝ်းသေယဝ်ႉ ၽႂ်မႃးၼပ်ႉယမ်တီႈၵုင်ႇတေႃႇမျၢတ်ႈၽြႃးပဵၼ်ၸဝ်ႈ ပေႃးၼႆၸိုင် ၶၼ်ႇထႃႇတင်းႁႃႈ ဝႆႉသီႇၼႃႇ ယႃႇၽႃႇၽႃႇဝၼႃႇ ၶၼ်ႇထႃႇဢၼ်ပဵၼ်မိူဝ်ႈၵၼ် ပေႃးတိုဝ်းႁၼ်ဝိပသ်သၼႃႇ ႁူမ်ႈၵၼ်ပဵၼ်လူႉ ပေႃးႁၼ်ႁူႉ ပွင်ၸုၺၢၼ်ႇဝိၵ်ႉၸႃႇ ပဵၼ်လူႉမိူဝ်ႈၵၼ် ပေႃးဢမ်ႇႁၼ် တိုၼ်ႈတၼ်ဢၼ်ထႃႇပႃႇ သတိပပ်ႉတမ်ၺၢၼ်ႇၸွမ်းလမ် တူၺ်းၼမ်ၼမ်ယႃႇၶႂႃႇ ပေႃးႁဵတ်းပိူင်ၼၼ် တၵ်းလႅင်းႁၼ် တၼ်းဢၼ်ၼိပူႇၸႃႇ ၸႃႇဝႆႉၽၢႆႇတႆး သိၵ်ႈတိၼ်ႇၶျွင်ႈငႃႇ သိမေႇပွႃႇ ၵျူဝ်းၸႃးၽႃႇဝၼႃႇၼႆႉ မၼ်းလုၵ်ႉၶႃႈၵႂၢင်ႈၵႃႈၵၼ်ၼႆၵေႃႈ သိၵ်ႈတိၼ်ႇၶျွင်ႈငႃႇ ၵေႃႈမႃးဢဝ်တိၼ်တၢင်ႇၵၼ်ၼႆၵွၼ်ႇဝႃႈ ၽြႃးပဵၼ်ၸဝ်ႈဢဝ်ဢၼ်ၼၼ်ႉ ဢလူဝ်ႇတေႃႇၽြႃးပဵၼ်ၸဝ်ႈဢဝ်ဢၼ်ၼၼ်ႉ သိၵ်ႈတိၼ်ႇၼၼ်ႉၼႃႇ တီႈယဵၼ်ၼႃႇ တိၼ်ႇၼၼ်ႉဝႃႈ တီႈၼိူဝ်ယုၵ်ႉတြႃး ဢဝ်ၼၢမ်ႇတြႃးၵႂႃႇတၢင်ႇသႂ်ႇ တီႈၼိူဝ်ယုၵ်ႉတြႃး ၼၢမ်ႇတြႃးပဵၼ် ဢဝ်ၺၢၼ်ႇတြႃးၵႂႃႇတၢင်ႇသႂ်ႇၼိူဝ်မၼ်းၼႃႇ။ ၸိူင်ႉၽြႃးပဵၼ်ၸဝ်ႈတူၺ်းတီႈဢႃႇၼႃႇပႃႇၼ တီႈၶူႈၼင်ၼႆႉ ထီႉဢဝ် ထီႉဢဝ်ဢၼ်ဝႃႈၼၼ်ႉ ဢၼ်ထီႉၼၼ်ႉယုၵ်ႉတြႃး ဢၼ်မၼ်းၸဝ်ႈႁူႉၼၼ်ႉ ၼၢမ်ႇတြႃး ဢၼ်မၼ်းၸဝ်ႈမႃးတွင်းပဵၼ်ၺၢၼ်ႇတြႃး ယုၵ်ႉႁႂ်ႈၼၢမ်ႇႁႂ်ႈၺၢၼ်ႇၼႆႉ ၶဝ်သၢမ်မၼ်းၽႃၽူႈၵၼ်ၸိူင်ႉၼၼ်ၼႃႇ သိၵ်ႈတိၼ်ႇၶျွင်ႈငႃႇၼေႃႈ။ ၸိူင်ႉၼႆဢေႃႈ ၶၼ်ႇထႃႇတင်းႁႃႈ ဝႆႉသိုဝ်ႈၼႃႈ ယႃႇၽႃႇၽႃႇဝၼႃႇ ၵူၺ်းတေဢမ်ႇသပ်းလႅင်းၵႂႃႇဢေႃႈ မိူဝ်ႈၼႆႉတႄႉ ၵႃႈၼႆႉတႄႉ ဝႆႉၵႃႈၼႆႉလူးၵွၼ်ႇၼႆ မၼ်းၼႆႉႁေႃးၵႂႃႇတင်းၶမ်ႈၵေႃႈ မၼ်းပႆႇယဝ်ႉလႆႈၼႆ ၼၼ်ႉ ၼႆႉ ၵူႈလွင်ႈၼႆႉ ၽြႃးပဵၼ်ၸဝ်ႈ တၢင်းမႃးလီၼႃႇ ဝႃႈတၢင်းမႃးလီၼႃႇ သုၵတေႃး သုၵတေႃး ဢၼ်ႁဝ်းလႆႈၼႃႇထႃႈၵူႈၵူၺ်း ၽြႃးပဵၼ်ၸဝ်ႈၼႆႉ ဢဝ်ၸႂ်ၼပ်ႉထိုင်တီႈၵုင်ႇတေႃႇမျၢတ်ႈ ၽြႃးပဵၼ်ၸဝ်ႈသေ ဝႆႈသႃ ႁဝ်းၵေႃႈ သုၵတေႃး တင်းၵုင်ႇတေႃႇမျၢတ်ႈၼၼ်ႉၼႆႉ ဢၵျူဝ်းဢၼ်ၼႆႉ သိင်ႇၼႆႉ တေႁွတ်ႈထိုင်မႃးတီႈတူဝ်ၸႂ်ႁဝ်း ႁဝ်းသူၵေႃႈ ႁဝ်းဝႃႈ တင်းမူတ်းတင်းသဵင်ႈယဝ်ႉဝႃႈ။ ၵမ်းၼႆႉ လေႃးၵဝိတူႇဝႃႈ လေႃးၵဝိတူႇၼႃႇ တေႃးၽၵဝႃႇ ထိုမျၢတ်ႈသြႃႇ ၽယႃးတၶိင်ႇ ၵူဝ်ႇရေႃးမျႃးၸေႇတီႇ ဢိတိပိ ဢိမိၼႃႇ သၵ်ႉၵရၼေႇၼ ဢိတေႃး တတႃႇ လေႃးၵသင်ႇၶႃႇရ လေႃးၵ ဢေႃးၵႃႇသ လေႃးၵ တိႁူႉတေႃႇ လေႃးၵ တူင်ႇၽူင်းတူင်ႇၵျိၼ်းၼႆႉ ဢတုမသီႇ ဢၵျူဝ်းမသီႇ တိၼိၼ်ႇတေႃးမူတေႃး ၸွင်ႇၸွင်ႇလီ လေႃးၵဝိတူႇ လေႃးၵဝိတူႇ မီးတေႃးမူဢီႈ။ တၼ်ႇၼလေႃးၵ သၢမ်ပႃးၼႆႉ သတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵ ၼႂ်းလေႃးၵသၢမ်ပႃးၼႆႉ ၽြႃးပဵၼ်ၸဝ်ႈၵေႃႈ ပိူဝ်ႈဢဝ်တင်းၶၼ်ႇထႃႇတင်းႁႃႈဝႆႉ ၵေႃႈပိူဝ်ႈဢဝ်သတိပပ်ႉတမ်ၺၢၼ်ႇၸွမ်းလမ် တွင်းဢၵတိ ဢမ်ႇၽိုင်ႈၽၢႆႇသၢႆႉ ဢမ်ႇပၢႆႈၽၢႆႇၶႂႃၼၼ်ႉလႄႈ မၼ်းၸဝ်ႈပဵၼ်ၽြႃးမႃး။ ပေႃးပဵၼ်ၽြႃးမႃးယဝ်ႉ ပေႃးၼႆ ႁၼ်ၼႂ်းလေႃးၵသၢမ်ပႃးၵမ်းၼႆႉ ဝိၸ်ႉၸႃႇၺၢၼ်ႇသၢမ်ပႃး မၼ်းၸဝ်ႈမိူဝ်ႈၵႆႈၵေႃႈႁၼ်မႃးယဝ်ႉ။ ၼႂ်းလေႃးၵသၢမ်ပႃးလူင်ၼႆႉ မၼ်းၸဝ်ႈႁၼ်မူတ်းယဝ်ႉ။ ၼၼ်ႉ မၼ်းလူဝ်ႇတူၺ်းတူဝ်ၼေႃႈ၊ မီးၼင်ႇႁိုဝ် တႆးၽၢႆႇၼႆႉ ၼႂ်းၶႅၼ်းၶႅမ်ႉၼႃႇယဝ်ႉ၊ မၼ်းလူဝ်ႇတူၺ်းတူဝ် တၵႃႇၶဝ် ၼႂ်းႁွင်ႈၸဝ်ႈႁေႃးၼႆႉၵေႃႈ လူဝ်ႇတူၺ်းတူဝ် ဢၼ်ၵဝ်ႇလူင် လူဝ်ႇတူၺ်းတူဝ်။ သတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵဝႃႈ ၼႂ်းလေႃးၵသၢမ်ပႃးၼႆႉ ၽြႃးပဵၼ်ၸဝ်ႈႁၼ်ၸွတ်ႇႁွတ်ႈမူတ်း ဢၼုမဵဝ်းမျႃႉ ႁႃႇပရမၼ်ႇ ဢိတ်းဢွၼ်ႇၵူၺ်းၵေႃႈ ဢမ်ႇၵိုတ်းၼႃႇ။ ၽြႃးပဵၼ်ၸဝ်ႈၼႆႉ ႁၼ်ၸွတ်ႇႁွတ်ႈမူတ်း တၵႃႇယိင်း တၵႃႇၸၢႆးၶဝ် လုၵ်ႈယိင်းလုၵ်ႈၸၢႆးၶဝ် တင်းမူတ်းတင်းသဵင်ႈ။ ၽြႃးပဵၼ်ၸဝ်ႈၼႆႉ လီၵိၼ်ယူႇဢၢမ်းၽွႆႇၼႃႇ။ သတ်ႉတလေႃးၵ ၵႃႈပဵၼ်သတ်ႉတဝႃႇ ၽီ သၢင် ၵူၼ်း သတ်းတိရိတ်ႉသၢၼ်ႇ ႁဝ်းၼႆႉၵေႃႈ ပဵၼ်သတ်ႉတဝႃႇၵူၺ်းၵဝ်ႇယဝ်ႉ။ ႁွင်ႉဝႃႈ သတ်ႉတလေႃးၵဝႃႈ၊ ၽီၵေႃႈ သတ်ႉတဝႃႇယဝ်ႉ၊ သၢင်ၵေႃႈ သတ်ႉတဝႃႇယဝ်ႉ။ သတ်း ပေႃးဝႃႈၼႆ ႁၢင်ႈလီၽိတ်းၸႂ်ဝႆႉ။ ႁၢႆး သတ်း ပေႃးဝႃႈၼႆ ႁၢင်ႈလီၽိတ်းၸႂ်ဝႆႉ။ မိူဝ်ႈၼႆႉ သတ်းတူဝ်ၼႆႉ တီႈတႄႉၼႆႉ ပဵၼ်သတ်းၼၼ်ႉယဝ်ႉ၊ သတ်ႉတဝႃႇၼၼ်ႉယဝ်ႉ။ ၵွပ်ႈပိူဝ်ႈ သတ်ႉတဝႃႇၼၼ်ႉ ၸင်ႇဝႃႈ သတ်းယဝ်ႉ။ တိရိတ်ႉသၢၼ်ႇသတ်ႉတဝႃႇ၊ ၽီသတ်ႉတဝႃႇ၊ ၵူၼ်းသတ်ႉတဝႃႇ၊ သၢင်သတ်ႉတဝႃႇ၊ သတ်းၸိူဝ်းၼႆႉ တင်းမူတ်းတင်းသဵင်ႈ ပဵၼ်သတ်ႉတဝႃႇယဝ်ႉ။ ၶဝ်ယူႇၵႃႈလႂ် ယူႇၼႂ်းဢေႃးၵႃႇသလေႃးၵ။ တီႈယူႇၽီသၢင်သတ်းၵူၼ်း သတ်းတိရိတ်ႉသၢၼ်ႇ ငရၢႆးၽုင်ၽုင် ၸိူဝ်းၼႆႉ ပဵၼ်ဢေႃးၵႃႇသလေႃးၵ။ ႁွင်ႉဝႃႈ ဢေႃးၵႃႇသလေႃးၵ။ တူဝ်လႄႈၸႂ် ၸႂ်လႄႈတူဝ် ရုပ်ႈၼၢမ်ႇတြႃး သွင်ဢၼ်ၼၼ်ႉ ပဵၼ်သင်ႇၶႃႇရလေႃးၵ။ လေႃးၵလူင်သၢမ်ပႃးၼႆႉ ၽြႃးပဵၼ်ၸဝ်ႈ ႁၼ်ၸွတ်ႇႁွတ်ႈမူတ်းယဝ်ႉ။ မၼ်းၸဝ်ႈမႃးသပ်းသႂ်ႇတူဝ်ၸိူင်ႉႁိုဝ် ပေႃးၼႆ ၺၢၼ်ႇတေႃႇၽြႃးပဵၼ်ၸဝ်ႈ။ ဢေႃႈ သတ်ႉတလေႃးၵၼႆႉၵေႃႈ တုၵ်ႉၶ တုၵ်ႉၶ သင်ႇၶႃႇရလေႃးၵ ပဵၼ်ၶႆႈပဵၼ်ၼၢဝ် ယူႇလီၵိၼ်ဝၢၼ် လီလၢႆၶၢႆႉပိူင်မႃး ပဵၼ်ၸဵပ်းပဵၼ်သႅပ်ႇမႃး လီလၢႆၶၢႆႉပိူင်မႃး ၸိူဝ်းၼႆႉ ၵူၼ်ႉမႃးၽိုၼ်ႉပၼ် ဢွၵ်ႇလီလၢႆၶၢႆႉပိူင်မႃး ပဵၼ်ၸဵပ်းပဵၼ်သႅပ်ႇ ပဵၼ်ၶႆႈပဵၼ်ၼၢဝ်မႃး ၸိူဝ်းၼၼ်ႉ ပဵၼ်ၵွင်ႈၵေႃႈမုၼ်း ၵွင်ႈၵေႃႈၶတ်း ဝႃႈၸိူင်ႉတူဝ်လဵဝ်ၼႆႉလႄႈ သင်ၼႆ တင်းသၢင်ႈလိုဝ်းဝႃႈ ပေႃးၼႆ ပဵၼ်ၼၢဝ်မႃး ၵႂႃႇၸူးသြႃႇဝုၼ်ႇယႃသေ ၵႂႃႇၸူးသြႃႇမႃႉယႃသေ ၵႂႃႇၸူးသြႃႇတႆးဢူင်းၽႃႉႁေ ၼႂ်းဝဵင်းပၢင်လူင်ၼႆႉၼႆၵေႃႈ ႁိုဝ် သြႃႇဢူဝ်ႇဝႃႈ တေဝႃႈ ၵႃႈတူဝ်သြႃႇဢူဝ်ႇ ပေႃးထဝ်ႈယဝ်ႉႁိုင် သြႃႇသၵႃႉ သြႃႇၵေႃႈ သြႃႇသေႃးဝႃႈ သြႃႇသင် သြႃႇၸိင်ႇဝႆႉၼမ်ၼႆၸႃႉၼႃႇ။ သြႃႇယဵတ်ႉဝႃႈ ပေႃးယုတ်းယႃႁႄႉ ပေႃးၼႆၶႅၼ်းမႃး ပေႃးပႆႇၵႃႈၶဝ်ပႆႇၶႅၼ်းဝႃႈ ၸူးသြႃႇဝုၼ်ႇ ၸူးသြႃႇဝုၼ်ႇ ပႆႇၶႅၼ်းဝႃႈ ၸူးၶဝ်ၶႅၼ်းယဝ်ႉ တင်းသၢင်ႈလႆႈလိုဝ်ႈယူႇၵွၼ်ႇၼႃႇ သြႃႇလူင်ၼမ်ၼႆၸႃႉ ဢၼ်ၼၼ်ႉ ႁူႉၸၵ်းၵေႃႈ ၵိုတ်းၼမ်ၼႃႇ တင်းသၢင်ႈလိုဝ်ႈယူႇ။ ဝိပရိၼႃႇမထတုၵ်ႉၶၼႆႉ ယင်းသၢင်ႈလိုဝ်ႈယူႇ။ သင်ႇၶႃႇရတုၵ်ႉၶ ဢၼ်ဝႃႈၼႆႉ ၸိုင် ရုပ်ႈၼၢမ်ႇတူဝ်ၸႂ်သတ်ႉတဝႃႇၼႆႉ ဢမ်ႇလိုဝ်ႈပွၵ်ႈ မၼ်းလိုဝ်ႈပွၵ်ႈ။ ၽြႃးပဵၼ်ၸဝ်ႈ ပွင်ႇၵေႃႇတေႃႇမူႇမႃး 512,028 သူ ၼႆႉၵေႃႈ မၼ်းလိုဝ်ႈၵွၼ်ႇ မၼ်းလိုဝ်ႈၵွၼ်ႇ။ ၸိူဝ်းႁဝ်း လုၵ်ႉလႃႈလိုမ်းတိုၼ်ႇ သႅၼ်မိုၼ်ႇၶတ်းသိင်ႇ ၽူႈယိင်းၶၢမ်ႇဝၼ်းၼႃႈ ၽူႈၸၢႆးၵူႈမူႇ ၶၢမ်ႇပဵင်းၶႃႈ ၸႃႉၼႆၸိုင် သူၵဝ်ႁဝ်း တင်းမူတ်းတင်းသဵင်ႈ သင်ႇၶႃႇရတြႃးၼႆႉ လိုဝ်ႈပွၵ်ႈ လိုဝ်ႈပွၵ်ႈ။ ရုပ်ႈတြႃးၼၢမ်ႇတြႃးၼႆႉ လိုဝ်ႈပွၵ်ႈ။ ယွၼ်ႉဢၼ်တူၺ်းႁၼ်လူ ရုပ်ႈတြႃးၼၢမ်ႇတြႃးၼႆႉ လိုမ်းလိုဝ်ႈ လိုမ်းလိုဝ်ႈ။ တူၺ်းဢၼ်ၼၼ်ႉတူၺ်း ထူၺ်ႈၸႂ်ဢွၵ်ႇ ၶဝ်ႈထူၺ်ႈၸႂ်ဢွၵ်ႇ ဢဝ်ၸႂ်ဝႆႉတီႈၶုၼ်ၼင်ႇ ဢဝ်ထူၺ်ႈတူၺ်း။ ႁၼ်လိုဝ်ႈလူၺ်ႈ သမ်ႉလိုဝ်ႈမႃး လိုဝ်ႈသေ သမ်ႉဝႃႈလႆႈ ဢုပ်ႉပိူင်ႇလႆႈၼေႃႈ။ ဢသၢၵ်ႈဢၼ်ဝႃႈၼၼ်ႉ ဢၼ်သူၼ်းၶဝ်ႈသူၼ်းဢွၵ်ႇ သူၼ်းၶဝ်ႈသူၼ်းဢွၵ်ႇၵူႈၼၼ်ႉ သူၼ်းၶဝ်ႈသူၼ်းဢွၵ်ႇၵူႈတီႈ ပူၼ်ႉဢွၵ်ႇၵႂႃႇတိူဝ်ႉၵဝ်ႇ ပဵၼ်ႁုတ်ႇၶဝ်ႈၵမ်းလဵဝ် ပူၼ်ႉၶဝ်ႈၵႂႃႇတိူဝ်ႉၵဝ်ႇၼႆႉ တိုၵ်ႉဢွၵ်ႇၵမ်းလဵဝ် တၢင်ႇၵူၼ်းဢီး တၢင်ႇၵူၼ်းၵႆဢူႇလုၵ်ႈဢွၼ်ႇၼႃႇ ပူၼ်ႉမႃးတုမ်ႉမိုဝ်းၵေႃႈ ဝူင်ႈၶိုၼ်းၵႂႃႇၼၼ်ႉၼႃႇၼႃႇ တူၺ်းလူး။ ၸွင်ႇလိုဝ်ႈပွၵ်ႈ မၼ်းလိုဝ်ႈပွၵ်ႈ သင်ႇၶႃႇရတြႃး ဢၼ်သေႃးသူၼ်းယူႇတိၵ်းတိၵ်းၼၼ်ႉ ပဵၼ်သင်ႇၶႃႇရ သင်ႇၶႃႇရၶၼ်ႇထႃႇၼၼ်ႉယဝ်ႉ ၸင်ႇႁွင်ႉဝႃႈ သင်ႇၶႃႇရတြႃး။ ၸေႇတၼႃႇၼၼ်ႉ ပဵၼ်ၼၼ်ႉယဝ်ႉ ဢၼ်ၶႂ်ႈသေႃးသူၼ်းႁႂ်ႈမၼ်းႁုတ်ႇၶဝ်ႈ ဢၼ်သေႃးသူၼ်းႁႂ်ႈမၼ်းၶႂ်ႈႁုတ်ႇၶဝ်ႈ ဢၼ်မၼ်းၶႂ်ႈဢွၵ်ႇ ဢၼ်မၼ်းၶႂ်ႈၶဝ်ႈၼၼ်ႉ ၸေႇတၼႃႇၵၢမ်ႇမၼ်းၼႃႇ ပဵၼ်ၼၼ်ႉယဝ်ႉ။ ၸေႇတၼႃႇပဵၼ်ၵၢမ်ႇမႃး ဢၼ်တူဝ်မူႇၼၼ်ႉ ပဵၼ်ၵၢမ်ႇတြႃးၼၼ်ႉယဝ်ႉ တူၺ်းထႅင်ႈ။ မူႇပိူင်ႇလႆႈၼေႃႈ ဢၼတ်ႉတၼေႃႈ ပဵၼ်ၼႆဢထၢင်ႇတႄႉ။ ဢၼ်လႆႈႁုတ်ႇၶဝ်ႈႁုတ်ႇဢွၵ်ႇၼႆႉ ပဵၼ်သင်ႇၶႃႇရတုၵ်ႉၶၼေႃႈ။ တုၵ်ႉၶတႄႉလႆႈ ၽေႃးလႆႈၽွၵ်ႈပႅၼ်ႇၼူႇတႃႇသေႇ တီႈမၼ်းတႃႇတႄႇပဵၼ် တႄႇပဵၼ်ယဵၼ် တႄႇပဵၼ်ယဵၼ် ဢုပတိ ပဵၼ်ၵႂၢမ်းပႃႇလိဝႃႈ တႄႇပဵၼ်ယဵၼ် ဢၼ်တႄႇပဵၼ်ဢၼိၵ်ႉၸ ဢၼ်လႆႈပဵၼ်ၼၼ်ႉတုၵ်ႉၶ ဢၼ်ယဵၼ်သုတ်းဢႃႈ ပဵၼ်ၵမ်းပဵၼ်ၵမ်း ဢၼတ်ႉတ ဢမ်ႇဢုပ်ႉပိူင်ႇလႆႈမၼ်း ဢၼတ်ႉတ။ ဢၼ်ၼႆႉ သင်ႇၶႃႇရတြႃးၼႆႉ လိုဝ်ႈပွၵ်ႈဝႃႈ သင်ႇၶႃႇရတြႃး လိုဝ်ႈပွၵ်ႈ။ ၵွပ်ႈႁဝ်းဢမ်ႇႁူႉဢၼ်ၼႆႉလႄႈ ပဵၼ်ဢဝိၸ်ႉၸႃႇၼႃႇ ဢၼ်ၽြႃးပဵၼ်ၸဝ်ႈဝႃႈ ၵဝ်ဢမ်ႇႁူႉမႂ်းၼႃႇ မၼ်းမီးၵႃႈၼၼ်ႉမႃးယဝ်ႉၼႆ လူဝ်ႇႁူႉဢၼ်ၼႆႉၼႆ လူၺ်ႈၵၢၼ်ဢၼ်ႁူႉ လူၺ်ႈၵၢၼ်ဢၼ်ႁူႉ။ ပေႃးဝႃႈ ဢမ်ႇၸၢင်ႈလၢႆ ဢမ်ႇတၢႆ ၶီႈၽိူၵ်ႇၵေႃႈလႆႈ တိုၵ်ႉၵမ်ႇမထၢၼ်းပၢင်လူင်ၼႆႉ ဢမ်ႇဝၢႆးပေႃးၼႆတႄႉ။ မႃးလွမ်တူၺ်း ႁၢင်ႈၶႂ်ႈဢဝ်သႂ်ဝႆႉ ႁၢင်ႈထူပ်းယၢပ်ႇ ထူပ်းယၢပ်ႇၽိူဝ်ႇမၼ်း။ ၸိူင်ႉၼၼ် ပေႃးဝႃႈမၼ်းဝၢႆးပေႃးၼႆ ဢွၼ်ၵၼ်ၵျၢင်ႉတူၺ်းလီလီလူး ႁဝ်းတေၼႄပၼ် ႁႂ်ႈမၼ်းပေႃးထၢင်ႇသႅင်ႈဝႆႉလီငၢမ်းငၢမ်းၼေႃႈ၊ ၵျၢင်ႉတူၺ်းလီငၢမ်းငၢမ်း။ သင်ႇၶႃႇရတြႃးၼႆႉ မၼ်းလိုဝ်ႈသေပွၵ်ႈ။ ဢၼ်ၼႆႉယဝ်ႉ ဢၼ်ၼႆႉယဝ်ႉ ႁွင်ႉဝႃႈ သင်ႇၶႃႇရလေႃးၵ။ သတ်ႉတလေႃးၵ ပဵၼ်သတ်ႉတဝႃႇ ပဵၼ်ႁဝ်းၼႆႉၵမ်းလဵဝ် သူၵေႃႈႁဝ်းၼႆႉၵမ်းလဵဝ် ႁွင်ႉဝႃႈ သတ်ႉတ သတ်ႉတဝႃႇယဝ်ႉ။ တီႈယူႇႁဝ်းဢႃႈ ႁဝ်းယူႇၼိူဝ်ၼင်လိၼ်မိူင်း တေႃႈလဵဝ်ၼႆႉ ယူႇၼႂ်းလေႃးၵလူင်ၼႆႉ ၼႆႉတင်းသဵင်ႈၼႆႉ ႁွင်ႉဝႃႈ ဢေႃးၵႃႇသလေႃးၵယဝ်ႉ။ ယုၵ်ႉၼၢမ်ႇတူဝ်ၸႂ်ၼႆႉ ပဵၼ်သင်ႇၶႃႇရလေႃးၵ။ ၼႂ်းလေႃးၵသၢမ်ပႃးၼႆႉ ၽလၶၼ်ႇ ၽြႃးပဵၼ်ၸဝ်ႈႁၼ်။ ဢၼ်ႁဝ်းဝႃႈတေႃႈလဵဝ်ၼႆႉ ၽႂ်ဝႃႈမႃး၊ ၽြႃးပဵၼ်ၸဝ်ႈဝႃႈမႃး။ ၽီတူဝ်လႂ်ႁူႉ ၽီတူဝ်လႂ်ၵေႃႈဢမ်ႇႁူႉ၊ သၢင်ပႃးလႂ်ႁူႉ သၢင်ပႃးလႂ်ၵေႃႈဢမ်ႇႁူႉ၊ ၵူၼ်းတူဝ်လႂ်ႁူႉ ၵူၼ်းတူဝ်လႂ်ၵေႃႈဢမ်ႇႁူႉ၊ ၸဝ်ႈၶုၼ်ပိင်ႇၺႃႇသီႇပႃးလႂ်ႁူႉ ၸဝ်ႈၶုၼ်ပိင်ႇၺႃႇသီႇပႃးလႂ်ၵေႃႈဢမ်ႇႁူႉ၊ မီးၽြႃးပဵၼ်ၸဝ်ႈၵူၺ်း။ ၽြႃးပဵၼ်ၸဝ်ႈႁေႃးမႃး။ ဢၼ်ၼႆႉ ဢၼ်ဝႃႈၼႆႉ မၢၼ်ႇတႄႉ၊ ဢၼ်မၢၼ်ႇတႄႉၼႆႉ တႄႉ၊ ဢၼ်ဢမ်ႇမၢၼ်ႇၼၼ်ႉ ဢမ်ႇၸႂ်ႈတႄႉ။ ဢၼ်ၶဝ်ႈၶဝ်ႈဢွၵ်ႇဢွၵ်ႇၼၼ်ႉၵေႃႈ ပဵၼ်တႄႉ မၢၼ်ႇတႄႉ၊ ဢၼ်မၢၼ်ႇတႄႉ ၶုတ်းၶဝ်ႈယဝ်ႉ ဢွၵ်ႇၶဝ်ႈၼႆ တၢင်ႇပိင်ႇၺႃႇ ပရမတ်ႉၶႂ်ႈႁၼ်။ တႄႉ ၽႂ်ႁေႃးၼႆႉ ၸဝ်ႈၽြႃးဢၼ်မႃးလီမိူဝ်ႈၵႆႈၼၼ်ႉၼႃႇ မၼ်းၸဝ်ႈႁၼ်ယဝ်ႉဝႃႈ လေႃးၵဝိတူ တေႃး ၽၵဝတေႃး မျၢတ်ႈသွႃႇ ၽယႃး တၶိင်ႇ ၵူဝ်ႇရမျႃႇ ၸေႇတီႇ ဢိတိပိ ဢိမိၼႃႇ သၵရၼေႇၼ ယိတု တတ လေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵ တိဝုရေႃးလေႃးၵ တူင်ႇၶုၼ်ၽုင်ႇတူင်ႇၵျဵၼ်ၼႆႉ ဢၵျူဝ်းမသီႇ တိၼိၼ်ႇတေႃးမူႇ ဢၵျွင်းၵျွင်းလီ လေႃးၵဝိတူ လေႃးၵဝိတူ မီးတေႃးမူႇ ယဵၼ်ႇဝႃႈ ၽြႃးပဵၼ်ၸဝ်ႈ လေႃးၵသၢမ်ပႃးၼႆႉ ၽြႃးပဵၼ်ၸဝ်ႈ ႁၼ်ၸွတ်ႇႁွတ်ႈမူတ်းယဝ်ႉ။ ဢၼ်ၼၼ်ႉ လူဝ်ႇလီဢၢမ်းဢေႃးၼႃႇၼေႃႈ။ ၵိုင်ႇပေႃးလီၵူဝ်းၵွႆႇတႄႉယူဝ်ႉ ယိင်းၸၢႆးၶဝ်ဝႃႈၼေႃႈ။ ၵိုင်ႇပေႃးလီၵူဝ်းၵွႆႇတႄႉယူဝ်ႉ။ မၼ်းယူႇဝႆႉသင် ဢဝ်ၵိုင်ႇပေႃးလီၵူဝ်းၵွႆႇ ႁဵတ်းလူင်ႁဵတ်းလၢင်ယဝ်ႉ။ ၵိုင်ႇပေႃးလီၼႃႇထ ၵူဝ်းၵွႆႇဝႆႈသၢဝ်း ႁဵတ်းလူင်ႁဵတ်းလၢင်ယဝ်ႉ။ သင်သမ်ႉႁူႉၸၵ်းၵုင်ႇတေႃႇမျၢတ်ႈ ၸိူင်ႉၼင်ႇၼႆၼႆႉ ပေႃးၼႆၸိုင် ဢၵျူဝ်းဢၼ်ၼႆႉ သိင်ႇၵုင်ႇ သမ်ႉတေထိုင်မႃးၼိူဝ်ႁူဝ်ၸႂ် လုၵ်ႈယိင်းလုၵ်ႈၸၢႆးၶဝ် တႃႇႁိုဝ်လႃႇ။ သမ်ႉတေထိုင်မႃးၼိူဝ်ႁူဝ်ၸႂ် တၵႃႇယိင်းၸၢႆးၶဝ် ၵႃႈႁိုဝ်လႃႇ။ ၸိုင်ႁဝ်းသမ်ႉလႄႇလႃႇဢဝ်လႃႇ ၸိူဝ်းၼႆႉၵေႃႈ ဢၼ်ၼႆႉၵေႃႈ သမ်ႉလိူမ်ႈလိူဝ်ႇ လိူမ်ႈလိူဝ်ႇ ပႂ်ႉၽီတၢႆယူႇၼေႃႈ။ ၽႂ်ၵေႃႈသမ်ႉဝႃႈၵူဝ်တၢႆ သမ်ႉဝႃႈသမ်ႉၵူဝ်တၢႆ သမ်ႉၸၢင်ႈႁဵတ်းလွင်ႈတၢႆယူႇတိၵ်းတိၵ်း လွင်ႈတႃႇတေလွတ်ႈတၢင်းတၢႆ သမ်ႉႁႃ ၼႆႉ ဢၼ်ၼႆႉၵေႃႈ လၵ်းၵူႈတႄႉ လၵ်းလွၼ်ႉ သိုဝ်ႈမႃးသွၼ်ႈတၢင်းၼႂ်း ယႃႇၽိတ်းၸႂ်လႃႈႁေး ၼႃႈ။ လၵ်းလွၼ်ႉ သိုဝ်ႈမႃးသွၼ်ႈတၢင်းၼႂ်းၵေႃႈ ယႃႇၽိတ်းၸႂ်လႃႈ ၼႆယဝ်ႉ ၼႆယဝ်ႉ။ ႁဝ်းပဵၼ်ၵႃႈယိူင်းၶုၼ်ၵူၼ်းၼႆႉ ၸၢၼ်ႈၼႆႉ ၸွင်ႇႁဝ်းသမ်ႉတေဝႃႈ သၢၵ်ႈႁဝ်းယၢဝ်းယိုၼ်းၵႂႃႇ တၢၼ်ႇၵႃႈလႂ်ႁိုဝ်ႁိုဝ်။ တူဝ်လဵဝ် ပေႃးၸမ်တၢႆမိူဝ်ႈၵႆႈယဝ်ႉ၊ တူဝ်လဵဝ် ပေႃးၸမ်တၢႆမိူဝ်ႈၵႆႈယဝ်ႉ။ ဝၼ်းၼႆႉ ပေႃးသဵင်ႈလုမ်းလုမ်းယဝ်ႉႁိုဝ် တူဝ်လဵဝ် 8 ၼႃႇတီႇ 9 ၼႃႇတီႇ ပေႃးၸမ်ထူဝ်းမႃးယူႇ။ ၸွင်ႇမၼ်းၸမ်မႃး ထႅင်ႈတီႈႁဝ်းၼွၼ်းၵေႃႈ ၸွင်ႇတေပူၼ်ႉလႆႈၼႆၼႆ ယူႇၵႃႈလႂ်တေလွတ်ႈလႆႈ တၢင်းတၢႆၼေႃႈ။ ႁဝ်းသမ်ႉႁႃ ၵုင်ႇတေႃႇမျၢတ်ႈၸိူဝ်းၼႆႉ သမ်ႉပႆႇႁူႉၸၵ်းလူးၵွၼ်ႇၼႆ။ ၽြႃးပဵၼ်ၸဝ်ႈ ႁၼ်ၼမိၵ်ႈလႄးပႃးသေလႄႈ ဢွၵ်ႇတေႃးထၢတ်ႈ တုၵ်ႉၶၸရိယႃႇ တႃႇ 6 ပီသေ ႁူႉႁၼ်မႃးယဝ်ႉ တႄႉၸိူဝ်းၼႆႉ။ ၽြႃးၸဝ်ႈ ႁၼ်ၼမိၵ်ႈလႄးပႃးၼေႃႈ၊ ႁၼ်ၼမိၵ်ႈလႄးပႃး ႁၼ်ၵူၼ်းထဝ်ႈ ၵူၼ်းပဵၼ် ၵူၼ်းတၢႆ။ တေဝႃႈ ၵူၼ်းထဝ်ႈႁဝ်းၼႆႉ ပေႃးဢမ်ႇလူဝ်ႇၵႂႃႇတူၺ်းၵႆ ပေႃးပဵၼ်တူဝ်ႁဝ်းၵမ်းလဵဝ်ယဝ်ႉဢႃႈ။ တူဝ်တၢႆၼႆႉ ပေႃးပဵၼ်ႁဝ်းလႄႈ တၢႆဢမ်ႇၼဝ်ႈ၊ တူဝ်တၢႆမၵ်းၶဝ်ႈ တူဝ်တၢႆဢမ်ႇၼဝ်ႈ တူဝ်တၢႆမၵ်းၶဝ်ႈ ဝႃႈပဵၼ်ႁဝ်းယဝ်ႉယဝ်ႉ သတိထိုင်ထႅင်ႈလူးၵွၼ်ႇ။ တေဝႃႈ ၵူၼ်းထဝ်ႈၼႆႉၵေႃႈ လွင်ႈတူၺ်းၶၢင်ႈ ပေႃးမီးဢဝ်ၸိုင် တုမ်ႇၶုၼ်ႁႂ်ႈပႆ တွင်ႈပႆပိုတ်ႇသဵၼ်ႈ ၸိုင်တုမ်ႇ ထဵဝ်ႈပေႃးမႃးယဝ်ႉ တုမ်ႇၶုၼ်ႁႂ်ႈပႆပိုတ်ႇသဵၼ်ႈ ႁူဝ်တၼ်းမွၵ်ႇၶႃး မွၵ်ႇၶႃးၵၢင်တူင်ႈ ၸိုင်တုမ်ႇၶုၼ်ႁႂ်ႈပႆပိုတ်ႇသဵၼ်ႈ ႁဝ်းဝႃႈ သုတၵၢမ်ႇၼႆႉ ဝႃႈတူဝ်ႁႃၵမ်းလဵဝ်ယဝ်ႉ ၵမ်းၼႆႉၼေႃႈ ဝႃႈတူဝ်ႁႃၵမ်းလဵဝ် ၸိုင်မၼ်းတိုၵ်ႉပဵၼ်ၼႃႇထိုဝ် ပဵၼ်ၼႆ ႁဝ်းဝႃႈၼႆ ၼႆ ၼႃႇ။ တၵႃႇၶဝ်တႄႉ ပေႃးၼႃႇထိုဝ် မိူၼ်ႁဝ်းမုၼ်ၸဝ်ႈမိူင်းၼွင်သေ ဢၼ်တႄႉၼေႃႈ ႁဝ်းမုၼ်ၸဝ်ႈမိူင်းၼွင်ၼႆႉ ၼႃႇထိုဝ်ၼႃႇႁေး။ ၵူၼ်းထဝ်ႈၵူၼ်းပဵၼ်ၵူၼ်းတၢႆ ပေႃးဢမ်ႇလူဝ်ႇႁႃၵၼ်လႄႈ ပေႃးပဵၼ်မၼ်းၼႆ ၵမ်းလဵဝ်ယဝ်ႉဢႃႈ။ သမ်ႉပေႃးပဵၼ်မၼ်းၼႆ ၵမ်းလဵဝ်ယဝ်ႉၼႆ တူၺ်း ၼႂ်းလေႃးၵဝိတူဝႃႈ ၵမ်းၼႆႉ သမ်ႉဝႃႈႁိုဝ်ထႅင်ႈၼႃႇ လုၵ်ႉၶိုၼ်ႈဝႃႈထႅင်ႈ သုတလေႃးၵ ဢၼုတ်ႉတရေႃး ပုရိသထမ်ႇမသႃႇရထိ ဢၼုတ်ႉတရေႃး ပုရိသထမ်ႇမသႃႇရထိ တေႃး ၽၵဝႃႇ ထိုင် မြတ်စွာဘုရားသခင် ကိုယ်တော်မြတ်ကြီးသည် ဣတိပိ ဣမိနႃ သၵရၼေၼ ဤသို့ သတ္တ ဤသို့ မယဉ်ကျေးသေးသော လူယောက်ျား နတ်ယောက်ျား တိရစ္ဆာန်ယောက်ျားတို့ကို ယဉ်ကျေးအောင် သုင်းမတေႃး မုတတေႃး ၵျွင်းၵျွင်းလႄႈ ဢၼုတ်ႉတရေႃး ပုရိသထမ်ႇမတႃႇရထိ ဢၼုတ်ႉတရေႃး ပုရိသထမ်ႇမတႃႇရထိ မီးတေႃးမူၺ်း။ ၼႂ်းၵုင်ႇၼေႃႇမျၢတ်ႈ ၽြႃးပဵၼ်ၸဝ်ႈဢၼ်ၼိုင်ႈ ၽီႁၢႆႉဢေႃႈ သၢင်ႁၢႆႉ ၽီႁၢႆႉ ၵူၼ်းႁၢႆႉ သတ်းတရိတ်ႉသၢၼ်ႇႁၢႆႉ လိူင်ႈၵျၢမ်းလိူဝ်ပိူင်ၸိူဝ်းၼၼ်ႉ တင်းမူတ်းတင်းသဵင်ႈၼၼ်ႉဢေႃႈ။ တင်းမူတ်းတင်းသဵင်ႈ ဢၼ်ၼမ်ၼႃႇ ႁႂ်ႈပေႃးယဵၼ်ႇၵျေးငႄႈလွမ်မႃး မၼ်းၸဝ်ႈမေႃသင်ႇသွၼ်သုင်းမႃး မေႃဢဝ်ၼႃႇ မေႃဢဝ်ၼႃႇၼႃႇ မေႃႁဵတ်းၼႃႇၼႃႇ မေႃသၢင်ႈႁႂ်ႈမၼ်းယဵၼ်ႇငႄႈမႃးၼႃႇၼႃႇ။ ၸိူင်ႉၼင်ႇၼၼ်လႄႈ ၽြႃးဢမ်ႇတူႉတိူင်းၼိူင်းတၢၼ်ႇလႆႈဝႃႈ ၽီၼင်ႇၵၼ်ၼႆ ယိူင်ႈၵၼ်ၵေႃႈ တေယိူင်ႈဢဝ်ၽြႃးပဵၼ်ၸဝ်ႈၵေႃႈ ဢမ်ႇယိူင်ႈလႆႈ၊ သၢင်တေယိူင်ႈၽြႃးပဵၼ်ၸဝ်ႈၵေႃႈ ဢမ်ႇယိူင်ႈလႆႈ။ ၽြႃးပေႃးၽီဢမ်ႇယိူင်ႈလႆႈ သၢင်ဢမ်ႇယိူင်ႈလႆႈ ၵူၼ်းႁဝ်းၼႆႉ ၶႅၼ်းဝႆႉၵႆၵႆတႃႉ။ ၽြႃးပဵၼ်ၸဝ်ႈၸိုင် သတ်ႉတဝႃႇတူဝ်လိူင်ႈတင်းလၢႆၸိူဝ်းၼၼ်ႉ ႁဝ်းပေႃးယဵၼ်ႇၵျေးငႄႈလွမ်မႃးၼေႃႈ မၼ်းၸဝ်ႈမေႃသင်ႇသွၼ်သုင်းမႃး လီလီငၢမ်းငၢမ်းၼႃႇ မေႃသင်ႇသွၼ်သုင်းမႃး လီငၢမ်းငၢမ်းၼႃႇ ၸင်ႇဝႃႈ ဢၼုတ်ႉတရေႃး ပုရိသထမ်ႇမသႃႇရထိ ဝႃႈ ၸိုဝ်ႈၽွႆႈတေႃႇမၼ်းၸဝ်ႈၼၼ်ႉ ၼႆႉဢၼ်ၼိုင်ႈ။ ၸိူင်ႉႁိုဝ်ၼႆ တေၶႆႈၼႄ ဢထိပတိမၼ်းဢိတ်း သိုပ်ႇပိုၼ်းမၼ်း ၸဝ်ႈသိမႃႇမွၵ်ႉၵလၢၼ်ႇ ၵႂႃႇသုင်းမႃးၼၼ်ႉ တေႃးပၼၼ်ႇတၼၵႃးၼၼ်ႉၵေႃႈ ဝႃႈႁိုဝ်ၵေႃႈၼၼ်ႉ ဢေႃႈ ၼၼ်ႉတူၺ်းလူး ၼႂ်းမီးၼႂ်းသေသွင်တူၺ်းၼႆႉ ၽြႃးပဵၼ်ၸဝ်ႈပၼီႇၼႃႇမၼ်းဢေႃႈ။ ၽြႃးပဵၼ်ၸဝ်ႈပၼီႇၼႃႇမၼ်းၼႆႉ တီႈၸဝ်ႈသိမႃႇမွၵ်ႉၵလၢၼ်ႇသေလႄႈ ၸဝ်ႈသိမႃႇမွၵ်ႉၵလၢၼ်ႇ ၸင်ႇၵွႆႈၵႂႃႇသင်ႇသွၼ်သုင်းမႃးၼၼ်ႉ မိူဝ်ႈၶဝ်ၸဝ်ႈၵျွႃႉတုင်းသွမ်းမိူင်းၵုရုတၢင်ႇၼၼ်ႉ ၶဝ်ၸဝ်ႈၵႂႃႇၼႆႉ မူႇႁၼ်လွႆယုၵ်ႉၵၼ်ႇထူဝ်ႇယူႇ မူႇႁၼ်ပၢႆႁေႃၶုမ်ၽီသိၵျႃးယူႇ ၶုၼ်ၼၵႃးၼၼ်ႉ ၵဵဝ်ႇၵႃႈတီႈလွႆယုၵ်ႉၵၼ်ႇ လွႆမၢင်းမူႇၼၼ်ႉ မၼ်းဝႃႈ ယႃႇႁၢၼ်ႁူဝ်လွမ်ၸိူဝ်းၼႆႉ မီးၵႂႃႇၼိူဝ်ႁူဝ်ၵေႃႈလႆႈ ၶဝ်ႁၢင်ႈၸႃႉၼႃႇမၼ်း ၼႆႉမၼ်းၸႃႉႁင်းၽြႃးပဵၼ်ၸဝ်ႈၼႃႇ ၸႃႉၵႂႃႇ ၽြႃးၸဝ်ႈၶဝ်ၸႃႉၵႂႃႇ ဢဝ်ၽိူဝ်ႇၶဝ်ၸဝ်ႈပဵၼ်ၶိုၼ်းမႃး ပေႃးပဵၼ်လူင်းၶိုၼ်းမႃးယဝ်ႉ ၶိုၼ်းပွၵ်ႈမႃးၼႆ ၸဝ်ႈသိင်ႇသႃႇရိပုတ်ႉတရႃႇဝႃႈ ၽြႃးၸဝ်ႈလီၶႃႈ မိူဝ်ႈၵႂႃႇမိူဝ်ႈၵႆႈၼၼ်ႉ မူႇႁၼ်လွႆမၢင်းမူႇတွင်ႇ လွႆသဝ်မိူင်း မူႇႁၼ်ပၢႆလွႆၶုၼ်ၽီသိၵျႃး တေႃႈလဵဝ်မိူင်းလပ်းသိင်ႇၽိတ်းဢၼ်ၼႆႉၵေႃႈ ပိူဝ်ႈၸွင်ႇလွင်ႈသင်လီၶႃႈ ၼႆယဝ်ႉ။ ၽြႃးၸဝ်ႈမိင်ႈတေႃႇလူင်ပွင်ဝႃႈ ၼၼ်ႇတေႃးပၼၼ်ႇတၼၵႃး မၼ်းၵဵဝ်ႇၵႃႈတီႈတိၼ်လွႆ ၵႃႈတီႈလွႆသဝ်မိူင်းၼၼ်ႉ လႆႈၸဵတ်းႁွပ်ႈ မၼ်းဝႃႈႁဝ်းမိၼ်ၶၢမ်ႈႁူဝ်မၼ်းၼႆလႄႈ ၶီႈတိၼ်မၼ်းတူၵ်းသႂ်ႇႁူဝ်မၼ်းၼႆႉ မၼ်းၸႃႉတေႃႇႁဝ်း တေႃႇၵဝ်ၽြႃးလႄႈ မၢၼ်ႇမုင်ႇတေႃးသမၼ်းၼႆႉ မၼ်းၽုၵ်ႇၵွင်ႈမၼ်း မၼ်းၽုၵ်ႇၵွၼ်းဢွၵ်ႇမႃးၼႆႉ မိူင်းလပ်းသိင်ႇၸိူင်ႉၼႆ ဝႃႈၼႆ။ ပေႃးၼႆ ၶႃႈတပႄးႁဝ်းလႆႈယွၼ်းသင်ႇၵႂႃႇသင်ႇသွၼ်သုင်းမႃး မၼ်းယဵင်ႈငႄႈလႆႈသေၵမ်းၼႆလီၶႃႈၼႆ။ ၸဝ်ႈသႃႇရိပုတ်ႉတရႃႇ တွင်းပၢၼ်ႇၵေႃႈဢမ်ႇလႆႈ၊ ၸဝ်ႈပႃးလႂ်တွင်းပၢၼ်ႇၵေႃႈဢမ်ႇလႆႈ၊ ၸဝ်ႈသိမႃႇၵတ်ႉသပ ၶဝ်ၸႃႉပၢၼ်ၼၼ်ႉ ၸုၵူႈၸိူဝ်းၼၼ်ႉ တွင်းပၢၼ်ႇတၢၼ်ႇႁိုဝ်ၵေႃႈဢမ်ႇလႆႈ။ လႆႈၽြႃးၸဝ်ႈပၼ်ဢၶႂၢင်ႉ ၽြႃးၸဝ်ႈပၼ်ဢၶႂၢင်ႉၵေႃႈဢမ်ႇလႆႈ၊ ၸဝ်ႈသိမႃႇမွၵ်ႉၵလၢၼ်ႇၼႆႉ မႃးယွၼ်းၶၢမ်ႇဢၶႂၢင်ႉၽြႃးၸဝ်ႈ ၽြႃးၸဝ်ႈလီၶႃႈ။ ၼၼ်ႉတေႃးပၼၼ်ႇတၼၵႃးၼႆႉ ႁၢင်ႈပေႃးမီးဢၵျူဝ်းထုတြႃးမႃး ၶႃႈတပႄးလႆႈယွၼ်းသင်ႇသွၼ်သုင်းမႃး ဢေႇၵမ်းဝႆႉလီၶႃႈၼေႃႈၼႆ။ ၽြႃးၸဝ်ႈၸင်ႇပၼ်ဢၶႂၢင်ႉ ၸဝ်ႈသိမႃႇမွၵ်ႉၵလၢၼ်ႇၵမ်းၼႆႉ ၵႂႃႇသင်ႇသွၼ်သုင်းမႃးတႃႉ သိမႃႇမွၵ်ႉၵလၢၼ်ႇဢိူၺ်း။ ၸဝ်ႈသိမႃႇမွၵ်ႉၵလၢၼ်ႇ ၽြႃးၸင်ႇပၼ်ၼီႈၼႃႇမၼ်းဢေႃႈ တေလႆႈႁဵတ်းၸိူင်ႉႁိုဝ် တေႁဵတ်းၼၵႃးလူင်ႁေ လႆႈၶိုၼ်းၵႂႃႇသင်ႇသွၼ်သုင်းမႃးမၼ်းၵူၺ်း ၼင်ႇၵဝ်ႇမၼ်းပဵၼ်ၼၵႃးမႃးၵေႃႈ ၶိုၼ်းဢဝ်ၼၵႃးသင်ႇသွၼ်သုင်းမႃးမၼ်းၼင်ႇၵဝ်ႇၼႆ။ ၸဝ်ႈသိမႃႇမွၵ်ႉၵလၢၼ်ႇ မႃးၽၢၼ်ႇၾၢင်ႉ ႁဵတ်းၼၵႃးလူင်တူဝ်ၼိုင်ႈ ၼၵႃးဢၼ်ၵဵဝ်ႇလွႆသဝ်မိူင်းၼၼ်ႉ တေႃးပၼၼ်ႇတၼၵႃးၼၼ်ႉ မီးလႆႈၸဵတ်းႁွပ်ႈဝႆႉ လွႆသဝ်မိူင်းၼၼ်ႉ။ ၸဝ်ႈသိမႃႇမွၵ်ႉၵလၢၼ်ႇ ၽၢၼ်ႇၾၢင်ႉႁဵတ်း 14 ပၢတ်ႈၼေႃႈ၊ 14 ပၢတ်ႈ လူင်းပဵၼ်ၵွတ်ႇၶုတ်းႁႂ်ႈၽၢႆႇၼွၵ်ႈမၼ်း ႁတ်းၸပ်းလွႆသဝ်မိူင်း။ ဢူဝ်း ၼႆႉ ၽႂ်ၼႆႉ ၽႂ်ၼႆႉ ပွႆႇၵဝ်လႄႈ ပွႆႇၵဝ်လႄႈၼႆၼႃႇ။ မၼ်းႁူႉဝႃႈပဵၼ်ၸဝ်ႈသိမႃႇမွၵ်ႉၵလၢၼ်ႇ ပွႆႇၵဝ်လႄႈ မႂ်းၸႃႉၼႃႇ ပေႃးၼႆပဵၼ်မႂ်းၵေႃႈ မႂ်းမႃးယူႇပႃႈၼႃႈၵဝ်ၼႆႉလူး၊ မႂ်းယူႇပႃႈၼႃႈၵဝ်ၼႆႉ ၵဝ်ၽူႇၵွင်ႉမႂ်း သႂ်ႇပႄႉပဵၼ်ၼိူဝ် ၸဝ်ႈသိမႃႇမွၵ်ႉၵလၢၼ်ႇ ၽဵဝ်ႈတၼ်းၶူဝ်းတေႃႇၼႆႉ ႁၢႆဝိတ်းပဵၼ်ၼၵႃးၼႆႉ မႃးပဵၼ်ၸဝ်ႈသင်ႇသမဵၼ်ႇ ယီႈပႃႈၼႃႈယဝ်ႉၵေႃႈၼႆ။ ပေႃးမႃးၽူႇၵွင်ႉသႂ်ႇၼႆ မုၼ်ၶမ်းၽြႃးၼႆႉ ထၢၼ်ႈပေႃးဝႃႈ သတိ သတိ မွၵ်ႉၵလႃႇၼ ဢိူဝ်ႈ သတိ သတိ ႁူၵ်းႁူၵ်း ၺႃးၺႃး တေႃႇသတ်ႉတဝႃႇမႁူၵ်းၼႆဝႃႇ။ သတ်ႉတဝႃႇမဝ်မၢင်ၵေႃႈ ဢမ်ႇၸႂ်ႈၼၼ်ႉ တေႃးပၼၼ်ႇတၼၵႃးၼႆႉ ဝႆႉသတိၼႆႉ သတိ မၼ်းဝႃႈၼႆႉ သတိတလူင်းပႆႇဢွင်ႇတူမ်ႈၼေႃႈ။ သတိၼႆႉ ၽြႃးၸဝ်ႈၵေႃႈဝႃႈ သတိဝႆႉၸိူင်ႉၼႆ။ ၽြႃးၸဝ်ႈၶိုၼ်းပၼ်သတိ ၸဝ်ႈသိမႃႇမွၵ်ႉၵလၢၼ်ႇ ထႅင်ႈၵမ်းၵွၼ်ႇၼႃႇ။ ၸဝ်ႈသိမႃႇမွၵ်ႉၵလၢၼ်ႇ ဝႆႉသတိသေ ၽူႇၵွင်ႉမၼ်းတၢၼ်ႇႁိုဝ်ၵေႃႈဢမ်ႇလႆႈ မၼ်း မႂ်းၸႃႉၼႃႇ မႂ်းၶဝ်ႈမႃးၼႂ်းသူပ်းၵဝ် ဝၼ်းတိုၵ်ႉဝႃႈၼႆ ၸဝ်ႈမွၵ်ႉၵလၢၼ်ႇ ပေႃးၽႅဝ်ၼႂ်းတွင်ႉမၼ်းယဝ်ႉ။ သမ်ႉပေႃးဝႃႈ ၽၢႆႇတၢင်းၵၢၼ်ႇ ၼႂ်းတွင်ႉမႂ်းမီးၵႃႈလႂ် မႂ်းမီးၵႃႈလႂ် ၵဝ်မီးၵႃႈၼႆႈ ၼႆဝႃႈ။ ၸဝ်ႈသိမႃႇမွၵ်ႉၵလၢၼ်ႇ ယူႇၼႂ်းတွင်ႉဝႃႈ ၵဝ်မီးၵႃႈၼႆႈ ဢိူဝ်ႈ ဝႃႈၼႆဝႃႈ မီးၼႂ်းတွင်ႉမၼ်းပုၼ်ႉၼႃႇ။ မိူဝ်ႈဢွၵ်ႇမႃးယူႇၵႃႈ တႃၵေႃႈ မိူဝ်ႈပႄႉပဵၼ်ၶိူဝ်း မိူဝ်ႈလႂ်ၵေႃႈ မိူဝ်ႈဢွၵ်ႇမႃးသိုဝ်ႈ တႃၵေႃႈ ၼႂ်းလူႈၼႆႉ ၸဝ်ႈသိင်ႇမႃႇမွၵ်ႉလႃႇၼႆႉ မႃးယူႇၵႃႈတီႈတႃမၼ်းၼႆၵွၼ်ႇၼႃႇ။ မႃးယူႇပႃႈၼိူဝ်တႃမၼ်း မၼ်းႁႃသမ်ႉ မၼ်းမီးၵႃႈလႂ်ၵေႃႈ မီးၵႃႈၼႆႈ သမ်ႉမႃးၼႆၵမ်းၼႆႉ။ မႃးယူႇပႃႈၼႃႈၵေႃႈ ၵဝ်ၽူႇၵွင်ႉမႃးသႂ်ႇလူႉ ၵွင်ႉသႂ်ႇမႃးပႄႉပဵၼ် ၵဝ်ၵဵဝ်ႇဢဝ်မႃးယူႇၼႂ်းသူပ်းၵဝ်ၼႆႉလူး ၵဝ်ၵဵဝ်ႇဢဝ်မႃးလႅဝ်ၽွင်ဝႆႉမႃးၼႆ ၸဝ်ႈသိင်ႇမႃႇမွၵ်ႉလႃႇ ၽၢႆႇသၢင်းၵျၢၼ်ႇၼႂ်းသူပ်းၼႆႉ လိၼ်ၼႆႉ သွၵ်ႈႁႃၵႃႈလႂ်ၵေႃႈဢမ်ႇႁၼ် ဢဝ်သွတ်ႇထႅင်ႈတီႈတၢၼ်ႇလႂ်ၵေႃႈဢမ်ႇႁၼ် ပတ်ႉၵႂႃႇပတ်ႉၶိုၼ်းၼႃႇ လႄႈ မၼ်းမီးယူႇၵႃႈလႂ်လႄႈ ၵေႃႈမီးယူႇၵႃႈၼႆႈ ဝႃႈၼႆ ႁႃတၢၼ်ႇလႂ်ၵေႃႈဢမ်ႇႁၼ်။ ပတ်ႉပတ်ႉလႄႈ ထၢၼ်ႈပေႃးယဵၼ်ငႄႈၵႂႃႇၼၼ်ႉ တေႃးပၼၼ်ႇတၼၵႃးၼၼ်ႉ ၼႂ်းဢိင်ဢွင်ႇၶဵၼ်း ၼႂ်းဢိင်ဢွင်ႇၶဵၼ်း 10 ပႃးၼၼ်ႉ ဢွၼ်ၵၼ်ၽတ်းယူႇၵႃႈၼႆႈၼႆႉၼိုင်ႈ။ ဝတ်ႉထုသႃႇသၵသၢၵ်ႈသေႇမၼ်း တီႈၵႅပ်ႈဝႆႉဝႃႈမႃးၸိူင်ႉၼင်ႇၼႆယဝ်ႉ။ ပေႃးလႆႈၶႂ်ႈႁၼ်ဝတ်ႉထုတီႈယၢဝ်းမၼ်း မီးၼႂ်းၼၼ်ႉၵူၺ်းၵေႃႈ ဢွင်ႇၶဵၼ်း 10 ၶျႃႇမင်ႇၵလႃႇ ဝႃႈမီးၼႂ်းၼၼ်ႉယဝ်ႉၼႆ ၵႅပ်ႈၵႅပ်ႈၵိၼ်းၵိၼ်းဝႃႈ ၼႆႉပဵၼ်ၼီႈၼႃႇၽႂ် ၼီႈၼႃႇၽြႃးပဵၼ်ၸဝ်ႈပၼ်ႁေလႄႈ ၵႂႃႇသင်ႇသွၼ်သုင်းမႃႉမၼ်းၼၼ်ႉ တေႃးပၼၼ်ႇတၼၵႃးယဝ်ႉဢႃႈ။ ၸင်ႇဝႃႈ သတ်းတိရိတ်ႉသၢၼ်ႇ တူဝ်လိူင်ႇၼၼ်ႉၵေႃႈ ၽြႃးပဵၼ်ၸဝ်ႈၼႆႉ ၸၢင်ႈမေႃသင်ႇသွၼ်သုင်းမႃႉ ယၢင်ႇၼႆႉမႃးၵႃႈၵမ်းၼႆႉ ဝႃႈထႅင်ႈတီႈၵႅပ်ႈၵိၼ်းမၼ်း မိူင်းဢႃႇရဝီႇၼၼ်ႉ ၶုၼ်ႁေႃၶမ်းၽၢႆးဢႃႇရဝၵ ၶုၼ်ႁေႃၶမ်းမိူင်းဢႃႇရဝီႇၶဝ်လႄႈ ၵူၼ်းသၢၵ်ႈပၼ်ဝၼ်းၵေႃႉၵေႃႉၼၼ်ႉၼႃႇ ဢႃႇရဝၵၽီလူးၼၼ်ႉ ၵိၼ်ဝၼ်းၵေႃႉၵေႃႉ ထိုင်မႃးဝၼ်းတူၵ်း ပီမၼ်းၵေႃႈ ထိုင်ၼႃႇမႃးတူၵ်းလႄႈ ၶုၼ်ႁေႃၶမ်းဢႃႈ။ ပေႃးတူၵ်းလႄႈ ၶုၼ်ႁေႃၶမ်းၼႆႉ ၸမ်ၸၢင်ႈဢဝ်ၽႂ်သႂ်ႇ ဢဝ်လုၵ်ႈၸၢႆးဢွၼ်ႇၼၼ်ႉ ပၼ်ၵႂႃႇၼႆ။ လုၵ်ႈၸၢႆးဢွၼ်ႇမၼ်းၼၼ်ႉ ၵွပ်ႈပိူဝ်ႈ ယၢမ်ႈၵျၢင်ႉဝိပသ်သၼႃႇၵမ်ႇမထၢၼ်းတြႃးမႃးဝႃႈ ၸိူဝ်ႉမၢၵ်ႈၸိူဝ်ႉၽူဝ်ႇၼႃႇ တူၵ်းၼႂ်းတူဝ်မၼ်းၼႃႇ မၼ်းပဵၼ်ဢၼ်တီႈမေႃးၸ ၽေႃးၸသုတ်းယဝ်ႉလႄႈ ဢူႈမၼ်းၵေႃႈဢမ်ႇႁူႉ ဢၵျွင်းပဵၼ်ဢၼ်တီႈမေႃးၸ ၽေႃးၸသုတ်းယဝ်ႉ။ မၼ်းမိူၼ်ၸိူင်ႉႁိုဝ်ၼႆ မိူၼ်ၸိူင်ႉတထုလႄႈ ပႆႇသႂ်ႇၼႂ်းမဝ်ႈဝႆႉ ဢဝ်တူၺ်းၼၼ်ႉၼႃႇ ဢၵျွင်းမၼ်းတေဢွၵ်ႇၶမ်းမၼ်းၼႃႇ ၽႂ်ၵေႃႈဢမ်ႇႁူႉၼေႃႈ။ ဢၵျွင်းပဵၼ်ၵွၼ်ႈၶမ်း ၽႂ်ဢမ်ႇႁူႉၼၼ်ႉယဝ်ႉၼႆ မၼ်းပႆႇၵျၢင်ႉတႄႉတူၺ်းၼၼ်ႉၼႃႇ။ ၼႆလႄႈ ၵမ်းၼႆႉ ဢူႈၽႃႉၵမႄးတူဝ်မၼ်းၵေႃႈ မိူင်းၶုၼ်ႁေႃၶမ်း မိူင်းဢႃႇရဝီႇၼၼ်ႉ ၸဝ်ႈလုၵ်ႈၸၢႆးပၼ်ၵႂႃႇတီႈဢႃႇရဝၵၼႃႇ သၢၵ်ႈဢႃႇရဝၵယဝ်ႉၼႆ။ ပုတ်ႉထၵေႃးတမၽြႃးၸဝ်ႈ ၺၢၼ်ႇတေႃႇႁၼ်ယဝ်ႉ ပေႃးႁၼ်ယဝ်ႉ ပေႃးၼႆ ဢေႃႈ မိူဝ်ႈၼႆႉ လုၵ်ႈၸၢႆးၶုၼ်ႁေႃၶမ်းၼႆႉ ပေႃးၽႅဝ်ဢၼ်ၼႂ်းမိုဝ်းဢႃႇရဝၵယဝ်ႉ ပေႃးမၼ်းပႆႇမီးၵၼ်ၼၼ်ႉ ၶဝ်တိုၵ်ႉတႄႇပွႆးလဝ်ႈယူႇတၢင်းဢွၵ်ႇပုၼ်ႉ။ ၵမ်းၼိုင်ႈ ပေႃးပျၢၼ်ႇမႃး မၼ်းလႆႈမႃးၵိၼ်ပႅတ်ႈယဝ်ႉၼႆ ၵိၼ်ၵေႃႈ မၼ်းလႆႈလႆႈ ၵူၺ်းၼႃႇ ၵဝ်ထုၵ်ႇလႆႈသုင်းမႃႉသင် ၵဝ်ၵႂႃႇႁေႃးတြႃးပၼ်မၼ်း ပေႃးၼႆၸိုင် ၵဝ်ၽႃႉႁေႃးတြႃးပၼ်မၼ်းၼႆ မၼ်းၵေႃႈတေလႆႈတြႃးၵႂႃႇယဝ်ႉ တေလႆႈတြႃးလီၵႂႃႇယဝ်ႉၼႆလႄႈ ၽြႃးပဵၼ်ၸဝ်ႈ ၸင်ႇၵျွၵ်ႉၵႂႃႇၽႅဝ်တီႈၼႂ်းႁၢင်ႈၼႂ်းႁေႃမၼ်းၼႃႇ။ ၽြႃးပဵၼ်ၸဝ်ႈၼႆႉ ၵျွၵ်ႉၵႂႃႇၽႅဝ်တီႈၼႂ်းႁၢင်ႈၼႂ်းႁေႃမၼ်းပုၼ်ႉႁေယဝ်ႉ။ ပေႃးၼႆ ၽီလူးၶဝ်ၸိူဝ်း ၶဝ်ၽၢႆးၶဝ်ၸိူဝ်းၼၼ်ႉ ၵႂႃႇၸွမ်းလၢတ်ႈ ၵႃႈတီႈပၢင်လဝ်ႈၶဝ်ၼၼ်ႉၼႃႇ တီႈၶဝ်တႄႇပွႆးလဝ်ႈၼႃႇ ၸဝ်ႈမီးၽုင်းမီးၶၢမ်ႇ တီႈမိူဝ်ႈၼႆႉၼႆႉ ၸဝ်ႈၵေႃးတမ ၵျွၵ်ႉၽႅဝ်ၼႂ်းႁၢင်ႈႁေႃၸဝ်ႈႁဝ်းဢိူဝ်ႈ ၼႆ ပိူၼ်ႈလၢတ်ႈၶဝ်ၸဵမ်ၵႆႉ မူၺ်ႉမူၺ်ႉ မူၺ်ႉမူၺ်ႉ ၵေႃႈမိူဝ်းၵွႆၶေႃးမၼ်းၼႃႇ ၼႆဝႃႈ။ ပိူၼ်ႈလၢတ်ႈၶဝ်ၸဵမ်ၵႆႉ မၼ်းၵေႃႈမိူဝ်းၵွႆၶေႃးမၼ်းၼႃႇ မၼ်း ၸဝ်ႈမီးမႃးႁူပ်ႉၵၢင်တၢင်းမႃး ၸဝ်ႈမူၺ်ႉမူၺ်ႉလႃႈ ၸဝ်ႈမီးၽုင်းမီးၶၢမ်ႇတႄႉလႆႈ ၸဝ်ႈၵေႃးတမ မႃးၽႅဝ်ၼႂ်းႁၢင်ႈၼႂ်းႁေႃၸဝ်ႈႁဝ်းဢိူဝ်ႈ ဝႃႈၼႆ။ သူယႃႇမူၺ်ႉမူၺ်ႉ ၵေႃႈမိူဝ်းၵွႆၶေႃးမၼ်းၼႃႇ ၼႆဝႃႈၼႆဝႃႈ။ ပလၢဝ်လူင်မႃးၼႃႇ မၼ်းတေၶဝ်ႈၵႂႃႇၼႂ်းၵျွင်း ၼႂ်းႁိူၼ်းမၼ်းၵေႃႈ ၼႂ်းႁေႃမၼ်းၼႃႇ မၼ်းၵူဝ်ၽြႃးၸဝ်ႈဝႃႈၼႆ ၽုင်းဢၼ်ဝႃႈၼႃႇ ဢိၼ်ႇတရိယ ထမ်ႇမယတ တိရိ ၵမ်ႇမပယတ ၽုင်းတေႃႇႁူၵ်းပႃး ဢလူဝ်ႇလူဝ်ႇ ယိၼ်းငႅဝ်ငၢင်ႁႂ်ႈၼၼ်ႉၼႃႇ ၽုင်းဢၼ်ဝႃႈၼၼ်ႉ ယိၼ်းငႅဝ်ငၢင်ဢႃႈ။ မိူၼ်ၸိူင်ႉႁိုဝ်ၼႆ ႁဝ်းႁဵတ်းတပႄးသြႃႇၸဝ်ႈႁဝ်းမိူင်းသူႈၼႆႉ ႁဝ်းငႅဝ်ငၢင်မၼ်းၸဝ်ႈၵႂႃႇ ပၼ်ပၼ်ပႄႇပႄႇ ပၼ်ပၼ်ပႄႇပႄႇ မၢင်ပွၵ်ႈၼႆႉ ၶႂ်ႈလၢတ်ႈ ပၼ်ပၼ်ပႄႇ ၽိုဝ်ၽိုဝ်တီႈႁတ်းလၢတ်ႈၼေႃႈ ၽုင်းမၼ်းၸဝ်ႈမီး ႁဝ်းၵူဝ်ၽုင်းမၼ်း မၼ်းမိူၼ်ၼၼ်ၼႃႇ ဢၼ်ၼႆႉႁဝ်းၵူၼ်းၼင်ႇၵၼ်ၼႆလႄႈ တူဝ်ယင်းပဵၼ်ၽၢၼ်ၼႆၼၼ်ႉ မၼ်းဢလဝၵၽီလူးၼၼ်ႉ ၽြႃးပဵၼ်ၸဝ်ႈပဵၼ်ၸိတ်ႉၸွမ်ၽီသၢင်သတ်းၵူၼ်းၼႆႉ ၶႅၼ်းၼႃႇၼႆႉ မၼ်းၵူဝ်ၼႃႇ တၢင်းႁၢႆႉသုတ်းတိၼ်မၼ်းၼႆႉ ၼႆလႄႈၵမ်းၼႆႉ ပေႃးမၼ်းမႃးယဝ်ႉဝႃႈၼႆ မၼ်းမႃးယူႇၵႃႈၼွၵ်ႈႁွင်ႈၽၢၼ်ယဝ်ႉ ဢွၵ်ႇမႃးလႄႈ ဢွၵ်ႇမႃး မႂ်းၶဝ်ႈႁႅင်းၼႂ်းႁွင်ႈၼႂ်းႁေႃ မႂ်းၵူတ်ႉမႄးလူးၼႃႇ မီးၶျၢင်းမီးသီႇမႂ်း ဢွၵ်ႇမႃးလႄႈ မႂ်းသင်ႇၶဝ်ႈႁႂ်ႈသင်ၵၼ်ၼၼ်ႉ သင်ႇၵေႃးတမဝႃႈၼႆ ၽၢၼ်ယဝ်ႉၵေႃႈ ၸွမ်းမႃးလူႇမႃးလႄႈ ၸႂ်ႉဢွၵ်ႇ ၵေႃႈဢွၵ်ႇၵႂႃႇ ၵႂႃႇၸုၵ်းၵႃႈတီႈၼၼ်ႈယဝ်ႉ မႃးၸုၵ်းၵႃႈမႂ်းလႄႈ ပေႃးၸုၵ်းယဝ်ႉ ၶိုၼ်းၶဝ်ႈမႃး ဢွၵ်ႇမႃးႁႃသင်ၵၼ်ၼႃႇ ယၢမ်းၶိုၼ်းၸႂ်ႉၶဝ်ႈၵႂႃႇၼႆ ပေႃးၶဝ်ႈၵႂႃႇ မႃးႁွင်ႉၶိုၼ်းဢွၵ်ႇၵၼ်လႄႈ သမ်ႉဝႃႈႁိုဝ်လႃႇ ၵႃႈၼႆႉ ၼႃႇလႃႇတိရိၵ မၽိဝုတိတ တပရတိင်ႇ ၶေႃးရင်ႇ တပရတိင်ႇဝႃႈ တီႈမိူဝ်ႈႁူဝ်ၶမ်ႈမိူဝ်ႈၵႆႈၼၼ်ႉ တင်းၶိုၼ်းတေႃႇမိူင်းပူႇလႅင်းၼႃႇၼေႃႈ တပရတိင်ႇ ၶေႃးရင်ႇ ၸၢင်ႇၸုၵ်း သႂႃႇထႃႇတေႃးဝႃႈ မၼ်းႁုၵ်းႁၢႆႉၼႃႇ မၼ်းႁၢႆႉၼႃႇ ဢႃႇရဝၵၽီလူးၼၼ်ႉ တင်းၶိုၼ်းၼၼ်ႉ တပရတိင်ႇၼႆႉ ၵၢင်ၶိုၼ်းၼေႃႈ ၵၢင်ၶိုၼ်းသၢမ်ယၢမ်းလုမ်းလုမ်းၼၼ်ႉ မၼ်းၸႂ်ႉၽြႃးၸဝ်ႈၶဝ်ႈၸႂ်ႉဢွၵ်ႇ ပေႃးၵႂႃႇယဝ်ႉ ၸႂ်ႉၶိုၼ်ႈၼိူဝ်ႁၢင်ႈ ၸႂ်ႉၶိုၼ်ႈၼိူဝ်လႅၵ်ႈသႃႇၽလၢင်ႇမၼ်း လူင်းမႃးလႄႈ မႃးၶိုၼ်ႈႁႃသင်ၵၼ်ၼၼ်ႉ လူင်းမႃးသေ ၸႂ်ႉၶဝ်ႈၵေႃႈ ၽြႃးပဵၼ်ၸဝ်ႈၶဝ်ႈ ၸဝ်ႈၶဝ်ႈ ၸႂ်ႉဢွၵ်ႇၵေႃႈ ၽြႃးပဵၼ်ၸဝ်ႈဢွၵ်ႇ ၵမ်းၼႆႉ မႃးၸုၵ်းၵႃႈတီႈၼွၵ်ႈ မႄႈမႂ်း ၵေႃႈလႄႈ ၶဵၼ်းႁူဝ်ၵေႃႈလႆႈ ဝိုၼ်ႉသႂ်ႇတီႈတိၼ်မၼ်းၼႆႉ ၶုၼ်ဢၵႃႇပႃႇထၢတ်ႈတိၼ်မၼ်းၼႆႉ ယဝ်ႉပေႃးၼႆ ၵေႃႈလႆႈၺွပ်းဢဝ်ငၢႆႈငၢႆႈၵႂႃႇပေႃးၼႆ ပေႃးဢဝ်ၶဵၼ်းႁူဝ်ၼၼ်ႉ ဝိုၼ်ႉသႂ်ႇၽြႃးပဵၼ်ၸဝ်ႈ ပေႃးဝိုၼ်ႉသႂ်ႇၼႆၵေႃႈ ၽြႃးပဵၼ်ၸဝ်ႈ ဢဝ်မႃးပဵၼ်မွၵ်ႇမူဝ်လူင် ၶၢမ်ႇတိၼ်ၽြႃးၼႆႉ ၽြႃးၼႆႉ တိၼ်ၼုၼ်ႉၼိတ်ႉ ၼုၼ်ႉၼိတ်ႉ မၼ်းၸႂ်လမ် တိုပ်ႉတိုပ်ႉဝႅၼ်ဝႅၼ် ႁွင်ႉ တူဝ်ၽႃႉတူဝ်ငွၵ်ႈ ဢတၢၼ်ႇၸီးသႄႇပႃးၼႆႉ ပၢင်ပႃႉရဝၵႃႉႁိုဝ် သဵင်တူဝ်ၽႃႉတူဝ်ငွၵ်ႈ မႄႈမႂ်းၵေႃႈ သိုဝ်ႈၵေႃႈလႆႈ ပေႃးလွၼ်ႉသႂ်ႇၵေႃႈလႆႈ ၸိုင် ၾႆးမႆႈၵမ်ႇၽႃႇ ၾႆးမႆႈႁူဝ်မႄႈ ၽႃႉမၼ်းမႆႈလႃႈဝႃႈၼႆ မႃးလွၼ်ႉဢဝ်သိုဝ်ႈပိုၼ်ၼႃႇ ၽြႃးပဵၼ်ၸဝ်ႈ ပေႃးလွၼ်ႉသိုဝ်ႈပိုၼ်ၼႃႇ ၽြႃးပဵၼ်ၸဝ်ႈဝႃႈၼႆၸိုင် ၵႂႃႇပဵၼ်ၼႄႇထႅင်ႈဢၼ်သိုဝ်ႈ မီးၵၢင်ပၢတ်ႇႁေ ၸိူင်ႉဢၼ်သိုဝ်ႈၸိူင်ႉၼႆ ၼိူဝ်ၵျွင်းၸိူင်ႉၼႆၼႆႉ ႁဝ်းမုၼ်ၸဝ်ႈၶဝ်သိုဝ်ႈၼင်ႇ ၼိူဝ်ၵျွင်း ၼိူဝ်ၵျွင်းၸိူင်ႉၸဝ်ႈၸၢင်းၶဝ်သိုဝ်ႈၸိူင်ႉ ၵႂႃႇပဵၼ်ၼႄႇထႅင်ႈၼၼ်ႉၼႃႇ ၼႄႇၵႃႈထႅင်ႈၼၼ်ႉယဝ်ႉ ၼႄႇၸီႇထႅင်ႈၼၼ်ႉယဝ်ႉၼႆႉ ၵႂႃႇပဵၼ်ၼၼ်ႉတႄႉ ဢဝ်ပဵၼ်ၽႅၼ်ႇသိုဝ်ႈဝႆႉၼၼ်ႉ လၢႆလၢႆဢဝ်ၵမ်းၼႆႉ ၵႂႃႇပဵၼ်ၽႅၼ်ႇၼၼ်ႉၼႆႉ မႂ်းမီးၵႃႇထႃႇၸုၵ်းၶႂ်ႈလႆႈလွတ်ႈဢဝ်ၵႂႃႇၼင်ႈလႄႈ ပေႃးၼႆ ဝႃႈၼႆ ပေႃးၼင်ႈၽႃႉယဝ်ႉ ၸင်ႇၼင်ႈႁႂ်ႈၼိူဝ်သိုဝ်ႈမၼ်းၼၼ်ႉၼႃႇ ၸင်ႇပဵၼ်မႃးၼိတိတႆႇၼၼ်ႉၼႃႇ သင်ႇၵၢၼ်းၵဝ်ႈၶိုၼ် ၽြႃးၸဝ်ႈႁေႃးမႃး ၵႂႃႇပဵၼ်သိုဝ်ႈၼင်ႈလႄႈ မႂ်းႁဵတ်းႁိုဝ်မၼ်းၸၢင်ႈဢဝ် ဝႃႈၼႆ လုၵ်ႉၸုၵ်းလႄႈၼႆၵေႃႈ ၽြႃးၸဝ်ႈၵေႃႈၸုၵ်းသေ ၸႂ်ႉၼင်ႈဢဝ် ၽြႃးၸဝ်ႈၼင်ႈသေ တီႈမႂ်းယူႇၼႆႉ ပဵၼ်ၽူႈမီးသေယႃႉၵႂႃႇ ဝၼ်းၼိုင်ႈမိူဝ်းၼႃႈၵေႃႈ လႆႈပူၵ်းႁေႃၵေႃႈ ယူႇတီႈမႂ်းၼႆႉ ၵႂႃႇလႆႈၶိုၼ်းၶဝ်ႈၼႂ်းႁေႃၵေႃႈ ပုၼ်ႉလႄႈ ၽြႃးၸဝ်ႈၶိုၼ်းၶဝ်ႈၼႂ်းႁေႃ ၶိုၼ်ႈၵႂႃႇၼိူဝ်ယႃႇသပလၢင်ႇၵေႃႈလႄႈ ၽြႃးၸဝ်ႈၶိုၼ်ႈၵႂႃႇၼိူဝ်ယႃႇသပလၢင်ႇႁူင်းသႅင် ၵေႃႈၶိုၼ်ႈၼႃႇၼိူဝ်ၼၼ်ႉ ပေႃးၼႆ မၼ်းၼႆႉ သင်ဝူၼ်ႉဝႃႈၸိူင်ႉႁိုဝ် ပေႃးယၢင်ႈလူင်းမႃး ၵေႃႈလႆႈဝႃႈ ၶဝ်တိၼ်ထိုင်မႃး ပၢႆၵုၼ်ႇသမုတ်ႉတရႃႇလူးၵွၼ်ႇ မႄႈမႂ်းလႃႈ ဝႃႈၼႆၵမ်းၼႆႉ မၼ်းယၢင်ႈလူင်းမႃးလႄႈ မႃးၶိုၼ်ႈႁႃသင်ၼိူဝ်ၼၼ်ႉ ဝႃႈၼႆ မိူဝ်ႈၵႆႈၼၼ်ႉ တင်းၶိုၼ်းလႆႈၽြႃးၸဝ်ႈတွပ်ႇမၼ်းၼႆၵမ်း ၵမ်းၼႆႉ ၽြႃးၸဝ်ႈၸင်ႇဝႃႈ ၵဝ်ဢမ်ႇလူင်းယဝ်ႉ ဢရႃႇဝၵဢိူၺ်း ၼႆဝႃႈ ၵဝ်ဢမ်ႇလူင်းယဝ်ႉ မိူဝ်ႈသင်မႂ်းဢမ်ႇလူင်း မႂ်းလႆႈၵူၼ်ႉမေးၵေႃႈ ဢမ်ႇဝႆႉဝႃႈထႅင်ႈ မႂ်းလႆႈၵူၼ်ႉမေးၵေႃႈၼႃႇ မႂ်းယူႇသင် မႂ်းႁဵတ်းႁိုဝ်လႄႈ မႂ်းသမ်ႉဢမ်ႇလူင်း မႂ်းလႆႈယူႇၼႂ်းႁၢင်ႈၼႂ်းႁေႃၼႆ ဝႃႈၼႆၵမ်းၼႆႉ ပေႃးၵဝ်ၽြႃးယၢင်ႈလူင်းၵႂႃႇ မႂ်းလႆႈဝႃႈၵဝ်တိၼ်ၵဝ်ထိုင်မႃး ပၢႆၵုၼ်ႇသမုတ်ႉတရႃႇယိူင်း မႂ်းလႆႈယဵၼ်ၸိပ်း ၸိၼ်တႃႇယဝ်ႉၵမ်းၼႆႉ ႁိုဝ် သင်ဢေႃႈ ၵဝ်ယိၼ်းပိူၼ်ႈဝႃႈ သိတ်ႉထထၵုမႃႇရမင်းသႃႇ လုၵ်ႈၸၢႆးၶုၼ်သုထေႃးတၼႃႇၼႆႉ ၶႂ်ႈဝႃႈမၼ်းၵႂႃႇတုၵ်ႉၶသႃႇလႃႇ တႃႇ 6 ပီ လႆႈပဵၼ်ၽြႃးမႃး ႁူႉႁၼ်ပုပ်ႉပေႇၼိဝႃႇတ ထိပၸၵ်ႉၵု ဢတဝ်ႇၶႆႇ ဢတိတ်ႉ ဢၼႃႇၵတ်ႈ ပိတ်ႉၸုပၼ်ႇ ၵႃႇလသၢမ်ပႃးဝႃႈ ၸႂ်ႈတႄႉ ဢမ်ႇၸႂ်ႈတႄႉၵေႃႈ ဢမ်ႇႁူႉဢေႃႈ။ ၵဝ်ဝႃႈၸိူင်ႉၼႆ မၼ်းသမ်ႉမႃးႁူႉၸိူင်ႉႁိုဝ် ႁူႉၸဵမ်ၸႂ်ပိူၼ်ႈၵႂႃႇႁိုဝ် ၵမ်းၼႆႉ ၼင်ႇထၢမ်ဢႃႈ ႁဵတ်းႁိုဝ် ၵဝ်ၶႃႈဝႃႈၼႂ်းၸႂ်ၵူၺ်း ယိင်ႈၸဝ်ႈႁူႉၼႆ သဵင်ၸဝ်ႈဢၼ်ဢွၵ်ႇမႃးၼေႃႈ။ ၵဝ်ၶႃႈဝႃႈၼႂ်းၸႂ် မိူဝ်ႈၵႆႈမႂ်းၼႆႉ လွၼ်ႉလွၼ်ႉၼႃႇ။ ယိင်ႈၸဝ်ႈ မိူဝ်ႈၸဝ်ႈႁူႉ ၵဝ်ၶႃႈဝႃႈၼႂ်းၸႂ်ၵူၺ်း ၵဝ်ၼႆႉတႄႉ သတ်ႉတလေႃးၵ သင်ႇၶႃႇရလေႃးၵ ဢေႃးၵႃႇသလေႃးၵ ၼႂ်းလေႃးၵသၢမ်ပႃးၼႆႉ ၵဝ်ၶႃႈႁူႉၸွတ်ႇထွတ်ႈမူတ်းယဝ်ႉ။ တူဝ်ၸဝ်ႈၽီသၢင်သတ်းၵူၼ်းၼႆႉ ၸိုဝ်ႈၵဝ်ၶႃႈႁူႉၸွတ်ႇထွတ်ႈမူတ်း ဢတိတ်ႉ ဢၼႃႇၵတ်ႈ ပိတ်ႉၸုပၼ်ႇ ၵႃႇလသၢမ်ပႃး ၵဝ်ၶႃႈႁူႉၸွတ်ႇထွတ်ႈမူတ်းယဝ်ႉ။ ႁႃႉ ပေႃးထၢၼ်ႈဝႃႈၼၼ် ပႄႉၸွမ်းၼင်ႇတြႃးၸဝ်ႈႁေႃးၼၼ်ႉ ပေႃးပႃႇၼႃႇတိပႃႇတ တိၼႃႇၵႃႇမေႇသု မုၵ်ႉသႃႇသုရႃႇ ၸိုင် ပေႃးတၢႆၵႂႃႇငရၢႆးဝႃႈ ပႃႇငရၢႆးသီႇပုင်ႇပုၼ်ႉဝႃႈ ပီႈၼွင်ႉၵဝ် ဢၼ်ႁဵတ်းမိူၵ်ႈႁဵတ်းလိူၵ်ႈႁႂ်ႈသေၼၼ်ႉ တၢႆၵႂႃႇၵေႃႈၼမ်ၼႆၸႃႉ။ ပေႃးႁဵတ်းတႃႇၼသီႇလ ၽႃႇဝၼႃႇၼၼ်ႉၼၼ်ႉ ပေႃးတၢႆၵႂႃႇမိူင်းၽီ မိူင်းသၢင် မိူင်းၼိပ်ႉပၢၼ်ႇဝႃႈ ၵဝ်သင်ႇၵႂႃႇမူတ်းယဝ်ႉ ၸိူဝ်းၼႆႉၵေႃႈ တၢႆၵႂႃႇၼမ်ၼႆၸႃႉ။ ပီႈၼွင်ႉႁဝ်းၶႃႈ ဢၼ်တၢႆၵႂႃႇၸိူဝ်းၼၼ်ႉ ႁဵတ်းမိူၵ်ႈႁဵတ်းလိူၵ်ႈဝႆႉ ပႃႇၼႃႇတိပႃႇတ တိၼႃႇၵႃႇမေႇသု ဝႃႈသမ်ႉ မီးၵႂႃႇၵၢၼ်မိူၵ်ႈတင်းသဵင်ႈ ႁဵတ်းမိူၵ်ႈႁဵတ်းၼႆႉ ၵဝ်သင်ႇၶဝ်ၵႂႃႇ ပေႃးၸွမ်းၼင်ႇၵေႃးတမဝႃႈ ပေႃးၼႆၸိုင် ပေႃးတၢႆၵႂႃႇတူၵ်းငရၢႆးဝႃႈ မႂ်းသူၵႂႃႇတုၵ်ႉၶတႃႇၼိုင်ႈ သူၸဝ်ႈမႃးမွၵ်ႇၵဝ်ဢိတ်းၼိုင်ႈ ၸဝ်ႈမႃးလၢတ်ႈၵဝ်ဢိတ်းၼိုင်ႈ တုၵ်ႉၶတႃႇၼႂ် မႆႈတႃႇၼႂ် လိူတ်ႇတႃႇၼႂ် မႃးမွၵ်ႇၵဝ်ဢိတ်းၼိုင်ႈၼႆ ၶၼ်ႈတေႃႇဝၼ်းမိူဝ်ႈၼႆႉ လိၵ်ႈတူင်ႇၵေႃႈ ၽႂ်ဢမ်ႇတႅမ်ႈမႃး ၽႂ်ၵေႃႈမႃးမွၵ်ႇၵဝ်လၢတ်ႈ မႃးမွၵ်ႇမႃးလၢတ်ႈၵဝ် မၼ်းၶႂ်ႈသင်ၶဝ် မႃးမွၵ်ႇမႃးလၢတ်ႈၼႆ ၵႃႈၼႆႉ ပေႃးၶႂၢၵ်ႈၵႂၢင်ႈမႃးၼႆ လၢတ်ႈၼႄၸိူင်ႉၵူၼ်းတူၵ်းလႆႈဢိင်ၼေႃႈ လၢတ်ႈၸိူင်ႉၵူၼ်းတူၵ်းထွင်ႇၼႃႇ လၢတ်ႈၸိူင်ႉၵူၼ်းတူၵ်းထွင်ႇ ၼၼ်ႉႁဵတ်းလႄႈ ဝႃႈၶုၼ်ၽီဢလဝ်ႇၵႃႉ ၽီ ၽီငရၢႆးၶဝ်ပွႆႇမႃးၼၼ်ႉယဝ်ႉ လၢတ်ႈၼႄၸိူင်ႉၼၼ်ၼၼ်ႉၵႂႃႇယဝ်ႉၼႆ ပေႃးၶႂ်ႈႁူႉတူၺ်းၼႂ်း ပုင်ႇသၢမ်တႅင်ႇ မၼ်းတူၺ်း ရႃႇသိင်ႇၺႃႉမင်းၼၼ်ႉ တူၺ်းၼႂ်းရႃႇသိင်ႇၺႃႉၼၼ်ႉၼႃႇ ၼၼ်ႉၼၼ်ႉယဝ်ႉၼႆ ၵမ်ႈၽွင်ႈၼႆႉ မိူဝ်ႈဝႃႈၵႂႃႇမိူင်းၽီဝႃႈ ဢၼ်ပီႈၼွင်ႉႁဵတ်းလီႁဵတ်းသၢင်ႈ သၢင်ႈပွင်ၵျၢင်ႉၸွမ်းတြႃး ဢၼ်ၸဝ်ႈၵဝ်ႇႁေႃးလႄႈ တၢႆၵႂႃႇၼႆၵေႃႈ ၵူဝ်သီၵူဝ်ငႃႉ ၸိုဝ်ႈဝႃႈ ၵႂႃႇမိူင်းၽီၵေႃႈ သင်ဝႃႈ ပျေႃႇတၢၼ်ႇလႂ် မူၼ်ႈတၢၼ်ႇလႂ် လီတၢၼ်ႇလႂ် သူမႃးမွၵ်ႇၵဝ်ဢိတ်းၼိုင်ႈ ႁၼ်တေႃႇဝၼ်းမိူဝ်ႈၼႆႉ မႃးၵေႃႈဢမ်ႇႁၼ်မႃး လိၵ်ႈတူဝ်ဢမ်ႇႁၼ်တႅမ်ႈမႃး ႁဵတ်းသင် ဝႃႈၼႆ ဢူႈမႄႈၵဝ်ၼၼ်ႉ မၼ်းတၢႆၵႂႃႇၵေႃႈ မီးယူႇၵႃႈလႂ်လႃႇ ဝႃႈၼႆဝႃႈ ၵမ်းၼႆႉ ထၢမ်ႁႃဢူႈမႄႈမၼ်းၼႃႇ။ ပေႃးမႃးၶႂ်ႈဢူႈမႄႈမႃးၵေႃႈ ပေႃးမႃးၶႂ်ႈဢူႈမႄႈမႃး မီးၼႂ်းၼွင်မူၼႆႉၼႆႉ မွၵ်ႇၵူႈမႃးၸႃႉသုမ်ႇလူင်းမႃးၼေႃႈ။ မွၵ်ႇၵူႈမႃးသုမ်ႇ မိူင်းၵေႃႈလႅင်းၼႃႇ ႁႃလႅင်းႁူဝ်မိူင်းၵေႃႈသႂ် ပေႃးၼႆ သႂ်မိူင်းၵေႃႈလႅင်း သႅင်မႅင်းတၵ်းဢူၼ်ဢေႃႈၼေႃႈ။ ၵမ်းၼၼ်ႉ ပေႃးမႃးၶႂ်ႈဢူႈမႄႈမႃးၵေႃႈ မီးၼႂ်းမွၵ်ႇ မီးၼႂ်းၼွင်မူၼၼ်ႉၼႆႉ ဝႃႈၼႆ ၵႂႃႇတူၺ်းဢဝ်လႄႈၼႆ ၼွင်မူၼၼ်ႉ မၼ်းဢဝ်ၵႂႃႇလွပ်ႈတူၺ်းဢႃႈ။ ၽြႃးပဵၼ်ၸဝ်ႈၼေႃႈ ဢတုမသီႇ ၽၢၼ်ႇတူႈတိူင်းၼိုင်ႈ တႃႇလႄႈ ဢိတ်ႉတရိယ ထမ်ႇမယတႃႇ တၼ်းၶူဝ်းတေႃႇၼၼ်ႉၼႆႉ ၽၢၼ်ႇသၢင်းသေ ပေႃးၼႆ ၸင်ႇၽၢၼ်ႇသၢင်းဢေႃႈ။ ႁဵတ်းႁၢင်ႈဢူႈႁၢင်ႈမႄႈမၼ်း ၼင်ႈၼိူဝ်မွၵ်ႇ ၼိူဝ်မႂ်မူၸိူဝ်းၼႆႉ ဢဝ်တင်းမႂ်မူမႃးတိုဝ်းၵေႃႉၶူဝ်ၼႆႉ ၵၼ်တေႃး ဢၼ်တေႃးလႃႈ။ မိူဝ်ႈၸိူင်ႉလၵ်ႉသမႃးၶဝ် ႁဵတ်းယူႇတေႃႈလဵဝ် ၵူဝ်တေႃႇၽြႃးၼႆႉ တူၺ်းလူ ႁၢင်ႈမွၵ်ႇမူ ဢၼ်သုပ်းဢႃႈ ၵေႃႉၶူဝ်ၶဝ်ၼၼ်ႉၼေႃႈ။ ၵေႃႉၶူဝ်ၸဝ်ႈၽြႃး မီးၽၢႆႇၼႆႉၼႆႉ ၵႃႈတီႈၵူႇၽြႃးၼႆႉၼႆႉ တူၺ်းၼႆႉ ဢၼ်ႁၢင်ႈမွၵ်ႇမူသုပ်းၵၼ်ၼၼ်ႉ မၼ်းပဵၼ်မိူဝ်ႈၼၼ်ႉဢေႃႈၼၼ်ႉ။ ပေႃးပုင်ႇသၢင်ႇတႄႉတႄႉ ပေႃးၶႂ်ႈႁူႉ ပၵ်းပိူင်မၼ်း မၼ်းပဵၼ်မိူဝ်ႈၼၼ်ႉဢေႃႈ။ ဢဝ်မႂ်မူဢၼ်မႃးတိုဝ်းသေ ၼင်ႈၼိူဝ်မွၵ်ႇမူ ၸွၵ်းသွၵ်းတႅၵ်ႇသႅၵ်ႇၵၼ်ၼၼ်ႉၼႃႇ။ ပေႃးၼႆၸိုင် ၵမ်းၼၼ်ႉ ၽြႃးပဵၼ်ၸဝ်ႈၼႆႉ ဢူႈမႃးမီးၵၼ်ၼၼ်ႉ မႄႈမႃးမီးၵၼ်ၼၼ်ႉၼႆႉ ၸင်ႇဝႃႈ တုမသိၼႆႉ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ တုမသိ ၽြႃးဢမ်ႇတူႉတိူင်းၼိူင်းတၢၼ်ႇလႆႈၼႆ ၸင်ႇၵႂႃႇလၢတ်ႈတေႃႇဢူႈမႄႈမၼ်းၵၼ်ၼၼ်ႉဢေႃႈ။ ပေႃးလၢတ်ႈတေႃႇဢူႈမႄႈမၼ်းၵၼ်ၼႃႇ ဢူႈမႄႈမၼ်းၵေႃႈ သင်ႇသွၼ်သုမႃး မႂ်းၵျၢင်ႉလီလႃႈ ဝႃႈၼႆဝႃႈ။ ၸင်ႇဝႃႈ တၼ်းၶူဝ်းတေႃႇၽြႃးပဵၼ်ၸဝ်ႈ သမ်ႉၶိုၼ်းႁဵတ်းႁၢင်ႈ ဢူႈမႄႈမၼ်း သမ်ႉလၢတ်ႈၵႂၢမ်းတေႃႇမၼ်းၼႆၵေႃႈ ၽြႃးပဵၼ်ၸဝ်ႈ ၼိုင်ႈပွင်ပဵၼ်လႆႈၼႃႇ။ ၸင်ႇဝႃႈ ၽႂ်တေတူႉတိူင်းၼိူင်းတၢၼ်ႇ ၽြႃးပဵၼ်ၸဝ်ႈလႄႈ လၢတ်ႈတေႃႇမၼ်းၼႆႉ ၸႂ်မၼ်းၼုၵ်ႉၺၢမ်ႉဢူၼ်ႈဢွၼ်ႇၼႆ ၸင်ႇဝႃႈ ၽီဢႃႇလဝၵ ၽီလူးၼၼ်ႉ လႆႈပဵၼ်သေႃးတႃႇပၼ်ႇၵႂႃႇၼႆ ၵဝ်ဝႃႈႁိုဝ်လႃႇ။ ဢိတ်ႉထိမၼ်ႇတေႃးၸ ဢုတ်ႉတရတမိင်ႇ တိတႃႇပႃႇၵေႇ တၼ်ႇတိယၵ်ႉၶမႁိတ်ႉထိၵႃႇ တေပိယမိၼု ရၵ်ႉၶၼ်ႇတု ဢရေႃးၵေႇၼ တုၵ်ႉၶိၼႃႇသ ၼႆမႃး ၵေႃႈလႆႈပုပ်ႉပၼ်ႇၼသုၵ်ႈၶိုၼ်းၼၼ်ႉ ပဵၼ်သုၵ်ႈလႂ်ၼၼ်ႉၼႃႇ။ ၼၼ်ႉ ၸင်ႇဝႃႈ ၼႃႈတၢင်းႁွင်ႇၼႂ်းၶုၼ်ၽီဢႃႇလဝၵ သေႃးတႃႇပၼ်ႇၼၼ်ႉ ပႂ်ႉၸင်ႇဝႃႈၼႆၼၼ်ႉၼႃႇ။ ၼႆလႄႈ ၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈၼႆႉ ဢၼ်သတ်ႉတဝႃႇၶဝ် လိူင်ႈၵျၢမ်းတင်းမူတ်းတင်းသဵင်ႈၵေႃႈ မၼ်းၸဝ်ႈၵႂႃႇၸွမ်းၶျွတ်ႈယူႇ၊ မၼ်းၸဝ်ႈၵႂႃႇႁေႃးပၼ်ယူႇ၊ ၵႂႃႇသင်ႇသွၼ်သုင်းမႃး ႁႂ်ႈယဵင်ႇငႄႈမႃး ဢႃႇလဝၵ ႁၢႆႉပေႃးတၼ်းၵႃႈၼၼ်ႉ မၼ်းၸဝ်ႈၵႂႃႇၸွမ်းၶျွတ်ႈဢဝ်၊ ႁၢႆႉပေႃးတၼ်းၼႆႉ ဢင်ႇၵုလိမႃႇလၵေႃႈ ၵႂႃႇၸွမ်းၶျွတ်ႈဢဝ်၊ ႁၢႆႉပေႃးတၼ်းၼၼ်ႉ တေႃးပၼ်ႇတၼ်းၼၵႃး ၵႂႃႇၸွမ်းၶျွတ်ႈဢဝ်၊ ႁၢႆႉပေႃးတၼ်း ဢၼ်သၢင်ႈၼႃႇရႃႇၵီႇရိလူင်ၼၼ်ႉ ဢၢင်ႈလႆႈမႃးတႅင်းၵူၼ်းၼၼ်ႉၵေႃႈ လႅၼ်ႈလူင်းမႃး ဢဝ်မႃးတႅင်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ လူင်မီးမဵတ်ႉတႃႇ ဝၼ်းၼႆႉၵေႃႈ ပိူၼ်ႈလုၵ်ႈဢွၼ်ႇၵေႃႉၵိင်ႇတူၵ်းပၼ်ၼႃႈၽြႃးပဵၼ်ၸဝ်ႈၼၼ်ႉ မႄႈယိင်းၵေႃႉလႅၼ်ႈပၢႆႈၸၢင်ႉၼၼ်ႉလႄႈ လုၵ်ႈဢွၼ်ႇၵိင်ႇယူႇၵၢင်တၢင်းၼၼ်ႉ မၼ်းဢဝ်မႃးတႅင်းလုၵ်ႈဢွၼ်ႇၽြႃးပဵၼ်ၸဝ်ႈ ယုၵ်ႉမိုဝ်းငႃႇ ယႃႇႁဵတ်းလႄႈ ဝဵၼ်ႉလွႆႉသႃႇမဵတ်ႉတႃႇၼိူဝ်ပိူၼ်ႈလႄႈ ဝႃႈၼႆ။ ပေႃးဝႃႈၼၼ် ၵမ်းၼိုင်ႈၵေႃႈ ၸၢင်ႉတူဝ်ၼိုင်ႈ ပေႃးတၼ်းမႃးၶီႇလူင်ၸုၵ်း ၸၼုင်ႇသိုဝ်ႈလိုဝ်ႈၼၼ်ႉၼႆႉ သမ်ႉပေႃးယဵင်ႇငႄႈလူင်းၵႂႃႇ ၽြႃးပဵၼ်ၸဝ်ႈတူဝ်ၼိုင်ႈလႆႈ တၼ်းၶူဝ်းတူဝ်ယႂ်ႇၵႃႈႁိုဝ်ၼိုင်ႈ ၽြႃးၸဝ်ႈႁဵတ်းႁိုဝ် ဢဝ်ဢၼ်လီလွၼ်ႉလွၼ်ႉႁိုဝ် ဢဝ်ဢၼ်လီလွၼ်ႉလွၼ်ႉဢႃႈ။ ပေႃးထၢင်ႇဝႃႈ မၼ်းၸဝ်ႈၶႂ်ႈႁဵတ်းၵျၢမ်းပေႃးၼႆတႄႉ မိူဝ်ႈပီတူင်ႉလႄႈ ဢလဝၵၼႆႉ ထၢင်ႇတေပဵၼ်လႆႈယူႇ ဢမၢၼ်ႇၼႆႉ ထၢင်ႇသင်ဢႃႈ မၼ်းပဵၼ်တိုၼ်းပဵၼ်လႆႈယူႇဝႃႈ မၼ်းၸဝ်ႈၶႂ်ႈႁဵတ်း မၼ်းၸဝ်ႈဢမ်ႇႁဵတ်းလႃးလႃး ၽြႃးၸဝ်ႈၼႆႉ မေႃၼႃႇ မေႃသင်ႇသွၼ်သုင်းမႃးၼႃႇ ၸင်ႇဝႃႈ တထႃႇ ၸင်ႇဝႃႈၸိူင်ႉႁိုဝ် ဢၼုတ်ႉတရေႃး ပုရိသ ထမ်ႇမတႃႇရထိ ဝႃႈ မယဉ်ကျေးသော လူယောက်ျား နတ်ယောက်ျား တိရစ္ဆာန်ယောက်ျားတို့ကို ယဉ်ကျေးအောင် ဆုံးမတော်မူတတ်သော အကြောင်းကြောင့်လေ ဢဝ်ပေႃးယဵၼ်ငႄႈမႃးၵေႃႈ ၽြႃးၸဝ်ႈမေႃသင်ႇသွၼ်သုင်းမႃးလႆႈ လီလီငၢမ်းငၢမ်း ၸင်ႇဝႃႈ ဢၼုတ်ႉတရေႃး ပုရိသ ထမ်ႇမသႃႇရထိၼၼ်ႉ ၵုင်ႇတေႃႇမျၢတ်ႈၸဝ်ႈပိူင်ၼိုင်ႈ တင်းၶမ်ႈၼွင်ႉပႆႇယဝ်ႉငၢႆႈငၢႆႈ တူၺ်းလူး ယၢဝ်းၼႃႇၼေႃႈ ဝႃႈၼမ်ငၢႆႈၼၼ်ႉ ယၢဝ်းတႄႉၵေႃႈ ဢမ်ႇယၢဝ်းၵႃႈႁိုဝ်ၼၼ်ႉၼႆ မၼ်းၼၢၼ်းယဝ်ႉဢႃႈ မၼ်းယၢဝ်းပွတ်းမႃးဢေႃႈ တၢၼ်ႇထၢၼ်ႇပွတ်းၵၢင်ဝၼ်း ယၢဝ်းတိုၼ်းမႃးလႄႈ ဝူၼ်ႉတုမ်ႉလုမ်ႉ မၼ်းယၢဝ်းမႃးၵႃႈႁိုဝ်ၵေႃႈၼႃႇ ၵၢင်ဝၼ်းၵေႃႈ တြႃးၼႆႉၵေႃႈ ဢမ်ႇယၢဝ်းပွတ်းမႃး ၼင်ႇၼိူဝ်ၼႆႉၵေႃႈ ၼႆႉၼႃႇ ၵေႃႈၼၢၼ်းယဝ်ႉ သထႃႇတိဝမနုဿာနံ ၵမ်းၼႆႉ သော ဘဂဝါ ထိုမြတ်စွာဘုရားသခင် ကိုယ်တော်မြတ်ကြီးသည် ဣတိပိ မိဏာ သက္ကရာဏေန ဣမိနာ ဣတိမိဏာ သက္ကရာဏေန ဤသို့ လူနတ်နဂါး လူယောက်ျား လူနတ်ဗြဟ္မာ သတ္တဝါတို့၏ ဆရာများ စေဖြစ်တော်မူသော အကြောင်းကြောင့်လေ့ တထာ ဒေဝမနုဿာနံ တထာ ဒေဝမနုဿာနံ မည်တော်မူ၏။ ၽြႃးပဵၼ်ၸဝ်ႈၼႆႉ ဢၼ်ပဵၼ်သြႃႇမၼ်းၸဝ်ႈမီး၊ မၼ်းၸဝ်ႈဝႆႉပဵၼ်သြႃႇၽီသၢင်သတ်းၵူၼ်း၊ သြႃႇၽီၵေႃႈမၼ်းၸဝ်ႈ၊ သြႃႇသၢင်ၵေႃႈမၼ်းၸဝ်ႈ၊ သြႃႇသတ်းတိရိတ်ႉသၢၼ်ႇၵေႃႈမၼ်းၸဝ်ႈ၊ သြႃႇၵူၼ်းၵေႃႈမၼ်းၸဝ်ႈ ပဵၼ်သြႃႇပိူၼ်ႈယဝ်ႉ။ ဢၼ်ပဵၼ်သြႃႇမၼ်းၸဝ်ႈမီး တြႃး 84,000 ၼႆႉ ၽႂ်ဢမ်ႇလႆႈသွၼ်မၼ်းၸဝ်ႈ ဢလူဝ်ႇလူဝ်ႇ မၼ်းၸဝ်ႈႁူႉႁၼ်မႃး။ ဢၼ်ပဵၼ်ၽြႃးမႃးၼႆႉၵေႃႈ ၽႂ်ဢမ်ႇပဵၼ်သြႃႇမၼ်းၸဝ်ႈ၊ မၼ်းၸဝ်ႈၵူၺ်းၼႃႇ ၵူဝ်ဢလူဝ်ႇတူဝ် ဢလူဝ်ႇလူဝ်ႇ ၵူဝ်တႅၼ်းတေႃႇမၼ်းၸဝ်ႈၵေႃႈ ပဵၼ်ၽြႃးမႃး။ မၢင်သြႃႇသမ်ႉဝႃႈၸိူင်ႉႁိုဝ် ၵေႃးလိသြႃႇဝႃႈ ၸႃႇတိမတိ ၼိသင်ႇႁူႉ ၼၼ်ႉၵေႃႈဝႃႈမႃးၼႃႇ။ သမ်ႉမိူၼ်ၵမ်းၼႆႉ သမ်ႉဝႃႈထႅင်ႈလူးၵွၼ်ႇ သြႃႇၶဝ်ၵမ်ႈၽွင်ႈၵမ်ႈၽွင်ႈၼၼ်ႉ ၸိူဝ်းဢၼ်ႁဵတ်းယူႇ ၶူးမေႃႁူၵ်းၸဝ်ႈၼၼ်ႉ ၵျၢမ်ႇယၢင်ႈတိုတ်ႉၶဝ်ႈၼၼ်ႉၼႃႇ လူးၵွၼ်ႇၼႃႇ။ ဢမ်ႇၸႂ်ႈပိင်ႇၺႃႇသီႉသင် ၵျၢမ်ႇယၢင်ႈႁဵတ်းတိုတ်ႉၶဝ်ႈ ႁဵတ်းပိင်ႇၺႃႇသီႉယူႇ တိၵ်းတိၵ်းၼႆၵေႃႈမီးဢိူဝ်ႈ ၼေႃႈ။ လီဝႆႉသတိၵဝ် ၶဝ်ၸိူဝ်းၶူးမေႃၸိူဝ်းၼၼ်ႉၵေႃႈ လူဝ်ႇၸဵၼ်းတၢင်းဢဝ်။ ဢၵျွင်းဝႃႈ သေၵေႃႉၼႆႉ ဝူတ်ႉၶႄႇမၼ်းပဵၼ်ၵူၼ်းၵႃႈလႂ်ပဵၼ်ၽႂ် ၸဵၼ်းၶမ်းသႂ်ပဵၼ်ၵူၼ်းၵႃႈလႂ်ပဵၼ်ၽႂ် ဢုပမႃႇၼႃႇ။ သေၵေႃႉၼႆႉ မၼ်းယူႇၵႃႈလႂ်ပဵၼ်ၽႂ် ဢၼ်ဝႃႈ သီႇတႄႉ ဢမ်ႇသီႇတႄႉၼႆ လိၵ်ႈၶွင်ၶဝ်ၸႅတ်ႈတူၺ်း လိၵ်ႈၶွင်ၶဝ်ၸႅတ်ႈတူၺ်း။ ပေႃးၵမ်းၼႆႉ ပေႃးၽႂ်ၶႂ်ႈၸႅတ်ႈတူၺ်း လိၵ်ႈၽိုၼ်ၼိုင်ႈ ဢၼ်ဝႃႈ ၼိပ်ႉပႃႇၼ ၸင်ႇဝႃႈ ဢရိယမၵ်ႉၵ ဢီႈသင်ဢႃႈ ၼၼ်ႉၼႃႇ တူၺ်းတီႈၼမ်ႇပၢတ်ႈ 14 လူး တီႈၼႃႈလိၵ်ႈ 14 သေႃးတႃႇပၼ်ႇပဵၼ်ႁူၼႃႇ ၸွင်ႇၶႂ်ႈႁၼ်။ ယၢင်ႇၼႆၼၼ်ႉယဝ်ႉ ၵႃႈဢၼ်ဝႃႈ သမုတယသၸ်ႉၸႃႇ တုၵ်ႉၶတိသၸ်ႉၸႃႇ သီႇပႃးၼၼ်ႉ တုၵ်ႉၶသၸ်ႉၸႃႇပဵၼ်လႂ် သမုတယသၸ်ႉၸႃႇပဵၼ်လႂ် မီးၽၢႆႇပၼ်ႇၼႃႇၼၼ်ႉ သမ်ႉတူၺ်းၶႅင်ႇၵွၼ်ႇၼႆ ၼမ်ၼႃႇၼႃႇ ၼႂ်းလိၵ်ႈၽိုၼ်ၼၼ်ႉ ၸႂ်ႈဢမ်ႇၸႂ်ႈ သေႃးတႃႇပၼ်ႇၼႆႉ ပဵၼ်ႁူဝႃႈ ၵႃႈၼၼ်ႉၼႃႇ။ ၽႂ်ႁၼ်တီႈၼမ်ႇပၢတ်ႈ ၼႃႈလိၵ်ႈ 14 ၼၼ်ႉၼႆႉ တူၺ်းဢဝ်ၵႃႈၼၼ်ႉၼႃႇ။ ပေႃးၵမ်းတူၺ်းလႄႈ မီးၽိုၼ်တီႈၼိူဝ်ၵျွင်းၸိူဝ်းၼႆႉမီး ပေႃးၵမ်းတူၺ်းလႄႈ တီႈၼမ်ႇပၢတ်ႈ 14 သေႃးတႃႇပၼ်ႇပဵၼ်ႁူ ၸိူဝ်းၼၼ်ႉ ဢၼ်ၽြႃးပဵၼ်ၸဝ်ႈၼႆႉတႄႉ ၽြႃးပဵၼ်သြႃႇမၼ်းၸဝ်ႈ မၼ်းၸဝ်ႈၵေႃႈ ယႃႇပဵၼ်သြႃႇပိူၼ်ႈသဵင်ႈသဵင်ႈ သမ်ႉႁဵတ်းဝႃႈ မၢင်သမ်ႉ သြႃႇၸိူဝ်းၼၼ်ႉၼႃႇ သမ်ႉႁဵတ်းဝႃႈ ပေႃးမႃးၶႆႈၸႂ်တူၺ်းလီလီဝႃႈ မၼ်းၸဝ်ႈၵေႃႈ ဢိင်ပိုင်ႈ ၵႃႈတီႈ ဢလႃႇယယသေႉ ဢုတၵယသေႉ ၶဝ်ၸဝ်ႈၼၼ်ႉ ဢၼ်ဝႃႈ ၽြႃးပဵၼ်ၸဝ်ႈ ဢမ်ႇမီးသြႃႇၼၼ်ႉ တိုၼ်းၶိုၼ်းမႄးပုင်ႇသြႃႇယူႇ။